တွၼ်ႈၵၢင်ဝၼ်းမိူဝ်ႈၼႆႉ ပီသႃႇသၼႃႇ 2559၊ ပီတႆး 2122၊ ပီၵေႃးၸႃႇ 1387၊ လိူၼ် 3 လွင်ႈလႆႈမႃး 6 ၶမ်ႈ၊ ပီၶရိတ်ႉ 2026 လိူၼ်ၾႅပ်ႇဝႃႇရီႇ လိူၼ် 2 ဝၼ်းထီႉ 7 ဝၼ်းၸိူဝ်ႉၸၢတ်ႈ ဝၼ်းၶိူဝ်းတႆးႁဝ်းမိူဝ်ႈၼႆႉ ၽွင်းယၢမ်းၵၢင်ဝၼ်း 1 မူင်း တီႈၼႂ်းဝတ်ႉဝႃး ၵၢၼ်ႇၵျွင်း ဝိပတ်ႉသၼႃႇ သႃႇသၼႃႇ ႁိူင်းၸုမ်ႇမိူင်း ဝဵင်းၵႃလိႁဝ်း ဢၼ်သြႃႇၸဝ်ႈသုၶမ်း လႄႈ ၸဝ်ႈၶူးၼၼ်ႇတမႃႇလႃႇၶဝ်ၸဝ်ႈ လႆႈမႃးႁဵတ်းပဵၼ်ၵဝ်ႉပဵၼ်ငဝ်ႈ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ႁဝ်းၶႃႈသြႃႇတၵႃႇ တင်းမူတ်းတင်းသဵင်ႈသေလႄႈ ၸတ်းႁဵတ်းပဵၼ်ပၢင်တြႃး 10 မိူဝ်ႈ 10 ဝၼ်းၼႆႉ ပေႃးၼႆ တွၼ်ႈတႃႇၵၢင်ဝၼ်း ဝၼ်းမိူဝ်ႈၼႆႉ ႁဝ်းၸဝ်ႈၶူးၺႃႇၼသီႇရိ ၸွမ်မၼ်ႇတႃႇဢွၼ်ႇ တေသိုပ်ႇမဵတ်ႉတႃႇထမ်ႇမတြႃး ၵႂႃႇထႅင်ႈၼႆ ၵွပ်ႈပိူဝ်ႈၼၼ်လႄႈ ပၢင်တြႃး 10 ဝၼ်းႁဝ်းဝၼ်းၼႆႉ မိူဝ်ႈၼႆႉ ႁွတ်ႈထိုင်မႃးဝၼ်းထူၼ်ႈ ဝၼ်းထူၼ်ႈႁႃႉ မိူဝ်ႈၼႆႉ ဝၼ်းထူၼ်ႈသီႇယဝ်ႉ ၵိုတ်းလၢႆဝၼ်းၵၼ်လႃႇ မိူဝ်ႈၼႆႉ ဝၼ်းထိုင်လၢႆဝၼ်းၵေႃႈဢမ်ႇလိုမ်း ၵိုတ်းလၢႆဝၼ်းၵေႃႈဢမ်ႇလိုမ်းၼေႃႈ။ လႄႈ မိူဝ်ႈဝႃး ႁဝ်းၸဝ်ႈႁေႃးတြႃးသင်ၼႆၵေႃႈၼၼ်ႉ ဢေႃႈ တြႃးမီးတီႈလႂ်ၼႆဝႃႈ ႁၼ်ၼႃႇဝႃႈ တြႃးမီးတီႈလႂ်ၼႆ ၼေႃႈ။ မိူဝ်ႈဝႃး ႁဝ်းၸဝ်ႈလၢတ်ႈဝႃႈ တြႃးမီးတီႈလႂ်ၼႆ ၼေႃႈ။ ၽြႃးဢလွင်းၼႆႉ ႁႃႁႄလႄႈ ႁၼ်ဢဝ်လူး။ မိူဝ်ႈဝႃး ၽြႃးဢလွင်း တြႃးမီးတီႈလႂ်ၼႆ မၼ်းၸဝ်ႈႁႃလႄႈ ႁၼ်ဢဝ်ၼႃႇ။ တၼ်းလႆႈႁႃလၢႆပီၵူၺ်းၵေႃႈၼၼ်ႉ မိူဝ်ႈဝႃးၼၼ်ႉလၢတ်ႈၼၼ်ႉ ဢေႃႈ တၼ်းလႆႈႁႃ 6 ပီၵေႃႈ ႁၼ်ၵႂႃႇတႄႉၼေႃႈ။ ႁဝ်းမႃးႁႃတီႈၼႆႈ မၼ်းတေႁႃလၢႆဝၼ်းပေႃးၼႆ ႁႃ 10 ဝၼ်းဝႃႈ မိူဝ်ႈလဵဝ် ႁႃလႆႈလၢႆဝၼ်းယဝ်ႉပေႃးၼႆ ႁႃလႆႈမႃး 4 ဝၼ်းယဝ်ႉၼေႃႈ။ တြႃးဢၼ်ႁဝ်းႁႃၼၼ်ႉ ႁႃလႆႈမႃး 4 ဝၼ်း ထိုင်မိူဝ်ႈၼႆႉဝႃႈ ၵိုတ်းထႅင်ႈ 6 ဝၼ်းၵူၺ်းၼေႃႈ။ ၵမ်ႈၽွင်ႈၵေႃႈ ပေႃးလႆႈႁၼ်ဢဝ်ယူႇၼေႃႈ။ ပႆႇႁၼ်ၼႃႇဝႃႈၼႆ ႁၼ်ဢဝ်ဝႃႈ မၼ်းဢဝ်ဝႆႉၵႃႈႁဝ်းလၢမ်းတူၺ်းၼေႃႈ။ ၽိုၼ်ႉဝႃႈ ၽိုၼ်ႉမႃးၸိူင်ႉႁိုဝ်ဝႃႈၼႆ ၽိုၼ်ႉဝႃႈ ၼေႃႈ။ ဢၼ်ၽိုၼ်ႉၼၼ်ႉၼႃႇသေ တြႃးပဵၼ်ဢၼ်ၽိုၼ်ႉၼၼ်ႉၼႃႇၼေႃႈ။ တၢင်းၸဵပ်းဢႃႈ ၼၼ်ႉၼႃႇ တြႃးပဵၼ်ဢၼ်ၸဵပ်းၼၼ်ႉၼႃႇ ၼၼ်ႉဝႃႈလႆႈလႄႈ ပေႃးၽိုၼ်ႉၵေႃႈ တြႃးၽိုၼ်ႉ ပေႃးၸဵပ်းၵေႃႈ တြႃးၸဵပ်းဢႃႈ ပေႃးၼဵတ်းတူၺ်းဝႃႈၼႆ ၼၼ်ႉၼႃႇ တြႃးၼဵတ်းၼၼ်ႉၼႃႇ တြႃးမီးၵူႈတီႈၼၼ်ႉၼႃႇၼေႃႈ။ ၽြႃးဢလွင်းႁႃတြႃးၼႆႉ ႁႃ 6 ပီလႄႈ ႁၼ်ယဝ်ႉၼေႃႈ။ ယဝ်ႉဝႃႈၼႆ မိူဝ်ႈဝႃးႁဝ်းၸဝ်ႈလၢတ်ႈဢႃႈ မိူဝ်ႈၼႆႉႁမ်ႉ ၵၢင်ဝၼ်းၼႆႉ ဢမ်ႇတေႁေႃးသင်ၵႂႃႇၵေႃႈ ၼၼ်ႉၸင်ႇတွင်းဢႆႈ ဢၼ်လၢတ်ႈမိူဝ်ႈဝႃးၼၼ်ႉ တြႃး ဢေႃႈ တြႃးပဵၼ်ဢၼ်လႂ်ၼႆဝႃႈ ၵမ်းၼႆႉႁမ်ႉ မိူဝ်ႈၼႆႉႁမ်ႉ ႁူဝ်ၶေႃႈမၼ်းဝႃႈၼေႃႈ။ မိူဝ်ႈဝႃးၼႆႉႁႃၼႃႇ ပေႃးႁၼ်ယဝ်ႉၵေႃႈ ၵမ်းၼႆႉ တြႃးပဵၼ်ဢၼ်လႂ် ပေႃးၼႆ ႁႂ်ႈလၢတ်ႈလႆႈၼၼ်ႉၼႃႇ မိူဝ်ႈၼႆႉၼႃႇ။ မိူဝ်ႈၼႆႉ ႁဝ်းၸဝ်ႈလႆႈၶိုၼ်း ဢဝ်ပိုၼ်းၼၢင်းၶေႇမႃႇဝႃႈ ၼၢင်းဢၼ်ၼႆႉၵေႃႈ ၼၢင်းၶေႇမႃႇၼႆႉ ၼႆပေႃးၼႆ ႁူႉႁၼ်ထမ်ႇမတြႃးလီငၢမ်းႁေလႄႈ ၶိုၼ်ႈမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ရႁၢၼ်းမီးသွင်မဵဝ်းၼေႃႈ။ ရႁၢၼ်းၵူၼ်းၸၢႆးႁေ ပေႃးယဝ်ႉၵေႃႈ ရႁၢၼ်းၼၢင်းယိင်းႁေၼႆ ရႁၢၼ်းမီးသွင်မဵဝ်းၼေႃႈ။ ၵႃႈပၢၼ်ႁဝ်းၼႆႉ ပေႃးၼႆ ရႁၢၼ်းၼၢင်းယိင်းၼႆႉ ဢမ်ႇမီးပႅတ်ႈႁေၼႃႇ။ ထိုင်သႃႇသၼႃႇၽြႃးပဵၼ်ၸဝ်ႈလႆႈမႃး 1000 ပေႃးၼႆ မိူင်းႁဝ်းၼႆႉ ရႁၢၼ်းၼၢင်းယိင်းၼႆႉ ဢဝ်သၢႆမၼ်းၶၢတ်ႇၵႂႃႇပႅတ်ႈဢႃႈ။ ႁဵတ်းၼႆလႄႈ ပၢၼ်ႁဝ်းၼႆႉ ရႁၢၼ်းၼၢင်းယိင်း ဢမ်ႇမီးပႅတ်ႈဢႃႈ။ ၼႃႇ ၵူၺ်းၵႃႈ ႁဝ်းပေႃးယၢမ်ႈႁၼ် ရႁၢၼ်းၼၢင်းယိင်း ပေႃးၼႆ မိူဝ်ႈလဵဝ်ၼႆႉ မီးၽႂ်လႃႇ ပေႃးၼႆ မႄႈၶၢဝ် ၼၢႆးၶၢဝ်ၼႆႉ ၸွင်ႇမီး ပေႃးၼႆ။ ၼႆႉၶဝ်ပႂ်ႉသိၼ်လၢႆပႃး သိၼ်ပႅတ်ႇပႃး လၢႆပႃး ပေႃးၼႆ။ ဢေႃႈ မႄႈၶၢဝ် ၼၢႆးၶၢဝ်ၶဝ်ၼႆႉ ပႂ်ႉသိၼ်ပႅတ်ႇပႃးၵူၺ်းၼႃႇ ၼေႃႈ။ ဢၼ်ၼႆႉ ပဵၼ်သၢႆသိုပ်ႇ ရႁၢၼ်းၼၢင်းယိင်းၶဝ် လူင်းမႃး ပွင်ႇဝႃႈၸိူင်ႉၼႆ။ ယဝ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းမီးႁႃႈၵေႃႉၼႃႇ ၼေႃႈ ဢၼ်ယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၼမ်ႇပၢတ်ႈၼိုင်ႈ ရႁၢၼ်းၵူၼ်းၸၢႆး လႆႈပႂ်ႉ သိၵ်ႉၶႃႇပုတ်ႈ ဝိၼီး 227 မိူၼ်ႁဝ်းၸိူဝ်းၼၼ်ႉၼႃႇ မႄႈရႁၢၼ်းၸိူဝ်းၼၼ်ႉ။ သွင် ၸဝ်ႈသၢင်ႇၵူၼ်းၸၢႆး ၼႆႉလႆႈပႂ်ႉ သိၼ် 10 ပႃးၼႃႇ ပွၼ်ႉၵႅပ်ႈပၼ်ႇ ပွၼ်ႉၵႂၢင်ႈဢႃႈ 121 ပႃး ၼေႃႈ။ ဢၼ်ၼႆႉပဵၼ်ၸဝ်ႈသၢင်ႇၵူၼ်းၸၢႆး။ ယဝ်ႉ ပေႃးပဵၼ်ရႁၢၼ်းၼၢင်းယိင်း ပေႃးၼႆသမ်ႉ ပေႃးၼႆၼေႃႈ ရႁၢၼ်းၼၢင်းယိင်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပေႃးပဵၼ်ၼၢင်းယိင်းလႄႈ မႃးၶိုၼ်ႈပဵၼ်ရႁၢၼ်း ပေႃးၼႆသမ်ႉၼႆ လႆႈပႂ်ႉ ဝိၼီးသိၵ်ႉၶႃႇၼႆႉ 311 ပုၵ်ႈဢႃႈ။ ၵႃႈပေႃးၼႆ 311 ပုၵ်ႈဢႃႈ။ ၵူၼ်းၸၢႆးၼႆႉ လႆႈပႂ်ႉ 221 ၵူၺ်းဢႃႈ။ ၽႂ်ၼမ်လိူဝ်ၽႂ်။ ၼၢင်းယိင်းလႆႈမီးသိၵ်ႉၶႃႇ ၼမ်လိူဝ်ၵူၼ်းၸၢႆးဢႃႈ။ ပေႃးၼႆ ဢၼ်ႁဝ်းယၢမ်ႈယိၼ်းမိူဝ်ႈလဵဝ်ၼႆႉ ပေႃးၼႆ သိၼ်ႁႃႈ လႆႈဝႆႈသိၼ်ပႅတ်ႇ ဝႃႈၸိူင်ႉၼႆႁိုဝ်။ သိၼ်ပႅတ်ႇ သမ်ႉလႆႈဝႆႈသိၼ် 10၊ သိၼ် 10 သမ်ႉလႆႈဝႆႈသိၼ် 227 သေၼေႃႈ။ သင်ၸိူဝ်ႉဝႃႈ မိူဝ်ႈလဵဝ်ၼႆႉ ရႁၢၼ်းၼၢင်းယိင်းမီးဝႃႈၼႆ ႁဝ်းၸိူဝ်းၼႆႉ တေလႆႈဝႆႈၽႂ်ဝႃႈၼႆ။ ပေႃးဢဝ်သိၼ်ထမ်းဝႃႈၵႃႈ တေလႆႈဝႆႈၽႂ်ဝႃႈၼႆ။ ရႁၢၼ်းၼၢင်းယိင်းမီးလႄႈ ႁဝ်းဢမ်ႇလႆႈဝႆႈၵူၺ်း လၢမ်းတူၺ်းၼႆႉၼေႃႈ။ ၵူၺ်းတေဝႃႈ ၵူၺ်းမီးၶေႃႈပိင်ႇၺၢပ်ႈၽြႃးပဵၼ်ၸဝ်ႈဢႃႈ မီးၶေႃႈပူင်ဝႃႈ ရႁၢၼ်းၵူၼ်းၸၢႆး တိုၼ်းတေဢမ်ႇမီးသုၼ်ႇ ဢမ်ႇပၼ်ၶႂၢင်ႉ တေလႆႈဝႆႈရႁၢၼ်းၼၢင်းယိင်းၼႆ သမ်ႉမီးၶေႃႈၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈၼေႃႈ။ ပေႃးဢဝ်သိၼ်သီႇလဝႃႈ ပေႃးၼႆတႄႉ ရႁၢၼ်းၼၢင်းယိင်းၼႆႉ ပေႃးၼႆ ၼမ်လိူဝ်ႁဝ်းဢႃႈ။ မီးၵႃႈၵႆၵေႃႈ 311 ပုၵ်ႈဢႃႈ ၼေႃႈ။ ဢမ်ႇၶႂ်ႈလဵပ်ႈႁဵၼ်းတူၺ်းဢႃႈ ပေႃးၼႆ ပဵၼ်သင်လၢႆလၢႆ ပေႃးၼႆ။ ဢေႃႈ ပေႃးပပ်ႉမၼ်းမီးယူႇ ပေႃးၶႂ်ႈလဵပ်ႈႁဵၼ်းတူၺ်း ပေႃးၶႂ်ႈဢၢၼ်ႇတူၺ်း ပေႃးၼႆ မၼ်းလီၶဝ်ႈၸႂ်ဢေႃႈ ၼေႃႈ။ ရႁၢၼ်းၼၢင်း ဢေႃႈ ၼၢင်းယိင်းၼိုင်ႈၵေႃႉၼႆႉ ပေႃးၼႆ ပေႃးဝႃႈၶိုၼ်ႈပဵၼ်ရႁၢၼ်းမႃးယဝ်ႉ ပေႃးၼႆ သိၵ်ႉၶႃႇ ဢၵျၢင်ႉတၢင်းၵမ် ဢၼ်ၼႆႉ ၶဝ်တေလႆႈပႂ်ႉပႃးၼႆႉၵႃႈ မၼ်းၵေႃႈလီၶဝ်ႈၸႂ်ဝႆႉတႄႉၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ မီးယဝ်ႉ ႁၢႆၵႂႃႇ ႁၢႆၵႂႃႇတႄႉ ဢမ်ႇဝႃႈၵဝ်ႇ မိူင်းၵူဝ်းရီးယႃးၶဝ် မိူင်းထႆးၵမ်ႈၽွင်ႈ မိူင်းသီႇႁူဝ်ႇၵမ်ႈၽွင်ႈ ယင်းတိုၵ်ႉမီးဢႃႈ ရႁၢၼ်းၼၢင်းယိင်းၼႃႇ။ ဢၼ်ပႂ်ႉသိၼ်ထမ်း 311 ပုၵ်ႈၼႆႉ ယင်းတိုၵ်ႉမီးၼႃႇ လီၶဝ်ႈၸႂ်။ မိူင်းႁဝ်းတႄႉ ဢမ်ႇမီးယဝ်ႉ ၶၢတ်ႇပႅတ်ႈယဝ်ႉဢႃႈ။ ၼႆႉ ၶႂ်ႈဝႃႈၼႆ ပေႃးၼႆ ၶႂ်ႈဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢၼ်ထႃႁူဝ်ႁေလႄႈ မႃးၼုင်ႈၽႃႈလိူင်သင်ႇၵၢၼ်းႁေလႄႈ ၸွႆႈထႅမ်ၼႃႈၵၢၼ် သႃႇသၼႃႇၽြႃးပဵၼ်ၸဝ်ႈ ဢၼ်ႁွင်ႉဝႃႈ ၵူၼ်းတၢင်းၼႂ်းၼႆႉ ပေႃးၼႆ မီးႁႃႈၵေႃႉၼေႃႈ။ ၼိုင်ႈ ရႁၢၼ်းၵူၼ်းၸၢႆး၊ သွင် ၸဝ်ႈသၢင်ႇၵူၼ်းၸၢႆး၊ သၢမ် ရႁၢၼ်းၼၢင်းယိင်း၊ သီႇ ၸဝ်ႈသၢင်ႇၼၢင်းယိင်း၊ ႁႃႈ ဢေႃႈ ၼၢင်းယိင်းၼႆႉ မီးထႅင်ႈမဵဝ်းၼိုင်ႈ ဢၼ်ပၢၼ်ႁဝ်းဢမ်ႇယၢမ်ႈယိၼ်းၼႆႉ သိၵ်ႉၶမၢၼ်ႇ သိၵ်ႉၶမႃႇၼဝႃႈ။ ၼၼ်ႉၼႃႇ လႆႈပႂ်ႉသိၼ်ႁူၵ်းပႃး ၼၼ်ႉၼႃႇ လႆႈပႂ်ႉသိၼ်လၢႆပႃး။ ဢေႃႈ လႆႈပႂ်ႉသိၼ်ႁူၵ်းပႃးၼႃႇ။ ယႃႇ ၼၢင်းယိင်းထႅင်ႈမဵဝ်းၼိုင်ႈ ပၢၼ်ၽြႃးပဵၼ်ၸဝ်ႈ မီးထႅင်ႈၼၼ်ႉၼႃႇ ၼႃႇ။ ႁဝ်းဝႃႈ ပေႃးၼၢင်းယိင်းၵေႃႉၼိုင်ႈ မႃးႁဵတ်းၸဝ်ႈသၢင်ႇယဝ်ႉ ႁဝ်းၸႃႇတိဝႃႈၵႂႃႇလၢတ်ႈၼႄ ႁႂ်ႈပေႃးပဵၼ်တၢင်းႁူႉၼမ်တၢင်းႁၼ်ၵႂႃႇ။ ပေႃးယႃႇႁၢၼ်း ဢဝ်ပေႃးၼၢင်းယိင်းၵေႃႉၼိုင်ႈ မႃးၼုင်ႈၽႃႈလိူင်သင်ႇၵၢၼ်း လႆႈပဵၼ်ၸဝ်ႈသၢင်ႇယဝ်ႉ ပေႃးၼႆ သင်ၸိူဝ်ႉဝႃႈ ၶႂ်ႈလုၵ်ႉတီႈၸဝ်ႈသၢင်ႇၼႆႉႁေလႄႈ ပေႃးၼႆ ၶႂ်ႈၶိုၼ်ႈပဵၼ်ယႃႇႁၢၼ်းၼၢင်းယိင်း ပေႃးၼႆ ၼႂ်းၵႄႈၼႆႉ ၼႂ်းၵႄႈ ၸဝ်ႈသၢင်ႇလႄႈ ယႃႇႁၢၼ်းၼၢင်းယိင်း ၼႂ်းၵႄႈၼႆႉ ပေႃးၼႆ တေလႆႈႁဵတ်းပဵၼ် ၼၢင်းသိၵ်ႉၶမၢၼ်ႇၼႆထႅင်ႈဝႃႈ ၼႃႇ။ တေလႆႈပႂ်ႉသိၼ်ႁူၵ်းပႃးၵူၺ်း လၢႆပႃး ပေႃးၼႆ သိၼ်ႁူၵ်းပႃးၼႆႉ ၼႂ်းၶၢဝ်းတၢင်း 2 ပီၼႆႉ တေဢမ်ႇလႆႈၶၢတ်ႇႁေၵမ်းဢႃႈ တေဢမ်ႇလႆႈလူႉႁေလိၵ်ႈဢိတ်းဝႃႈ။ ပေႃးလူႉ ပေႃးၼႆၵေႃႈ လႆႈတႄႇငဝ်ႈတိၵ်းတိၵ်းဢႃႈ ၶၢဝ်းတၢင်း 2 ပီ ၼႃႇ။ ၼႂ်းၶၢဝ်းတၢင်း 2 ပီၼႆႉ ပေႃးဝႃႈ သိၼ်ထမ်းမၼ်းႁူၵ်းဢၼ်ၼႆႉ ဢမ်ႇၶၢတ်ႇႁေပွၵ်ႈယဝ်ႉဝႃႈ ပေႃးၼႆၵေႃႈ ပေႃးၼႆ ပေႃးတဵမ် 2 ပီမႃး ပေႃးၼႆ လႆႈဢဝ် ၼၢင်းယိင်းသိၵ်ႉၶမၢၼ်ႇၵေႃႉၼႆႉလႄႈ ၶိုၼ်ႈပဵၼ်ယႃႇႁၢၼ်းၼၢင်းယိင်း ဝႃႈၸိူင်ႉၼႆ။ ပၵ်းပိူင်ၼၢင်းယိင်းၼႆႉ ၶႂ်ႈၶႅၼ်ႇလိူဝ်ၵူၼ်းၸၢႆး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႃႇ ၼေႃႈ။ တႃႇတေပဵၼ်ယႃႇႁၢၼ်းၼၢင်းယိင်းၵေႃႉၼႆႉ မၼ်းငၢႆႈ ယၢပ်ႇတႄႉယၢပ်ႇဝႃႈ ၼေႃႈ။ ၵူၼ်းၸၢႆးႁဝ်းတႄႉ ယၢပ်ႇလေႃႇၼႆ ၼေႃႈ။ မိူဝ်ႈလဵဝ်မႃးၼုင်ႈၸဝ်ႈသၢင်ႇၼႆ ပေႃးၼႆၵေႃႈ ပေႃးၶႂ်ႈပဵၼ်ယႃႇႁၢၼ်း ပေႃးၼႆၵေႃႈ ၵႂႃႇတီႈလႂ် ပေႃးၼႆ ၵႂႃႇၼႂ်းသိၼ်ၵေႃႈပဵၼ်ယဝ်ႉဝႃႈ ငၢႆႈငၢႆႈဢွၼ်ႇၵေႃႈ ပဵၼ်ဢၼ်ႁဵတ်းၸဝ်ႈတူင်ႇလၽၵ်းၶဝ်ၸိူဝ်းၼႆႉၼေႃႈ ငၢႆႈငၢႆႈၵေႃႈ ဢမ်ႇၸႂ်ႈ။ ပေႃးဢမ်ႇၼၼ်တႄႉ ဢမ်ႇလႆႈပဵၼ်လူး ရႁၢၼ်းၼေႃႈ၊ လႆႈၵႅၼ်ႇၵႅမ်ႇ 2 ပီ ပေႃးၶႂ်ႈပဵၼ်ၼၢင်းယိင်းၼႆႉ ဢမ်ႇငၢႆႈၵေႃႈ တေလႆႈပဵၼ် ယၢပ်ႇၸိူင်ႉၼၼ်ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ပၢၼ်ၽြႃးပဵၼ်ၸဝ်ႈၼႆႉ ၼၢင်းယိင်းၶဝ်ၼႆႉ ၶဝ်မီးသုၼ်ႇၼမ်လိူဝ်ၵူၼ်းၸၢႆး ဢၼ်ၶဝ်ယူႇၼႂ်းသႃႇသၼႃႇၼေႃႈ။ ပေႃးမိူဝ်ႈလဵဝ်တႄႉ ၵိုတ်းလၢႆၵေႃႉၵူၺ်း ပေႃးၼႆ ၵိုတ်းရႁၢၼ်း ၵူၼ်းၸၢႆး ၸဝ်ႈသၢင်ႇ ၵူၼ်းၸၢႆး ဢၼ်ပဵၼ်လၢၼ်ၼၢင်းယိင်းၶဝ်ၼႆႉ ၵိုတ်းၼၢႆးၶၢဝ် မႄႈၶၢဝ်ၵူၺ်းယဝ်ႉ။ ၵိုတ်းလၢႆၵေႃႉ ၼႂ်းသႃႇသၼႃႇ ပေႃးၼႆ ၵိုတ်းသၢမ်ၵေႃႉ ဢၼ်ထႃႁူဝ်လွမ်ႈသေၼေႃႈ၊ ၵိုတ်းသၢမ်ၵေႃႉၼႆႉၵူၺ်းၼႃႇ။ ဢၼ်တၢင်းၼွၵ်ႈၼႆႉၵေႃႈ ဢမ်ႇပိူင်ႈၵၼ်ၼေႃႈ။ လႄႈ ဢၼ်ႁဝ်းၸဝ်ႈတေႁေႃးၼႄ ပေႃးၼႆ ပၢၼ်ၽြႃးပဵၼ်ၸဝ်ႈ ၼၢင်းၶေႇမႃႇ ၼၢင်းႁင်ၵေႃႈ ၼၢင်းၶေႇမႃႇ ဢၼ်မႃးၼုင်ႈၽႃႈလိူင်သင်ႇၵၢၼ်း ႁႂ်ႈလႆႈပဵၼ်ရႁၼ်းတႃႇၵႂႃႇၼၼ်ႉ ႁဝ်းၸဝ်ႈတေလၢတ်ႈၼႄပိုၼ်းမၼ်းႁႂ်ႈဝႃႈ ဢဝ်ပိုၼ်းၼၢင်းၼႆႉလႄႈ တေလၢတ်ႈၼႄဝႃႈ တြႃးပဵၼ်ဢၼ်လႂ်ၼႆ ယင်းၵေႃႈ တြႃးပဵၼ်ဢၼ်လႂ်ၼႆ မိူၼ်ၼႆၼေႃႈ။ ၸိူဝ်းၶႂ်ႈလႆႈတြႃးၼၼ်ႉ ထွမ်ႇၵႂႃႇလီလီလႃႈၼေႃႈ။ တြႃးပဵၼ်ဢၼ်လႂ် လႆႈႁူႉဢဝ်မိူၼ်ၼႆ ပေႃးထွမ်ႇၵႂႃႇၵေႃႈၼေႃႈ။ မိူဝ်ႈဝႃးၼႆႉ တၼ်းႁေႃး 1 ၸူဝ်ႈမူင်းၵၢင်ၶမ်ႈယဝ်ႉၵႂႃႇၼေႃႈ။ မိူဝ်ႈၼႆႉ လႆႈႁေႃးမွၵ်ႈ 30 မိၼိတ်ႉၵေႃႈ ပေႃးၵႂႃႇ ပေႃးႁေႃးယၢဝ်း ႁေႃးၵႂႃႇပေႃးၼႆ 30 မိၼိတ်ႉ ပေႃးႁေႃးယၢဝ်း ၵမ်ႈၽွင်ႈ ၵူဝ်ၶဝ်ငဝ်လပ်းဢႃႈ။ ငဝ်လပ်းဢႃႈ ပေႃးၼႆ ငဝ် ၼင်ႈထွမ်ႇႁိုင်မႃး ငဝ်လပ်းဢႃႈၼေႃႈ။ ပေႃးၼင်ႈတြႃးလူး ငဝ်လပ်းဢႃႈ ပေႃးၼႆ ငဝ်ဢႃႈ။ ဢၼ်ငဝ်လပ်းမီးၽႂ်ယုၵ်ႉမိုဝ်းလူး ဢၼ်ၼင်ႈတြႃးၼႆႉ ယုၵ်ႉႁႂ်ႈၵေႃႉ ငဝ်လပ်းၵူႈၵေႃႉ ၵေႃႈဝႃႈၼႆသေၼေႃႈ။ ၸဝ်ႈတႃႇၼၶဝ် ယႃႇဝိၸၶဝ် လဵင်ႉၶဝ်လီၽၵ်းဝၢၼ်ၼႃႇယဝ်ႉၼေႃႈ၊ သၢၵ်ႈလွတ်ႈၼႆလူးၼေႃႈ။ ၵႃႈလႆႈငဝ်လပ်းပၼ်ၼင်ႇဢိတ်းၼေႃႈ၊ ပေႃးဢမ်ႇၼၼ်တႄႉ မၼ်းၵိုင်ႇၶဝ်လီၽၵ်းဝၢၼ်ၼေႃႈ၊ ၵႃႈလႆႈယွၼ်းငဝ်လပ်းပၼ်ဢိတ်း ၼၼ်ႉၼၼ်ႉႁဝ်းဢႃႈ။ လႄႈ ႁဝ်းၸဝ်ႈတေလၢတ်ႈငဝ်ႈမၼ်းမႃး ႁႂ်ႈပေႃး ၸဵဝ်းယဝ်ႉၸဵဝ်းတူဝ်ဢိတ်းၼိုင်ႈ။ တြႃးၵၢင်ဝၼ်းမိူဝ်ႈၼႆႉ တြႃးပဵၼ်ဢၼ်လႂ်ၼႆ ဢၼ်တေႁေႃးလႆႈပွတ်းပွတ်းၵေႃႈ ၵေႃႈၼႃႇ ဢတုရံ အသုၸိင်ႇ ပုတိင်ႇ ပသၶေမေ သမုတ်ႉသယင်ႇ ဢုၵ်ႉၶရၼ်ႇတင်ႇ ပၵ်ႉၶရၼ်ႇတင်ႇ ပႃႇလႃႇၼင်ႇ ဢၽိၽတိတင်ႇ ၼႃႇ။ တြႃးလႆႈယၢဝ်းၵႂႃႇၼႆၵူၺ်း၊ ဢၼ်ႁဝ်းၸဝ်ႈႁေႃးမိူဝ်ႈလဵဝ်ၼႆၵူၺ်း တၢင်ႇယၢဝ်းၵႂႃႇၼႆ 5 မိၼိတ်ႉၼႃႇ မီးဢမ်ႇၸႂ်ႈယူႇၼႃႇ။ သင်ၸိူဝ်ႉမေႃၵႂၢမ်းၵလႃး မေႃၵႂၢမ်းပႃႇလိ ပေႃးၼႆ သမ်ႉပေႃးယဝ်ႉၵႂႃႇၼႃႇ၊ ပေႃးလူဝ်ႇသပ်းလႅင်းၼႃႇဝႃႈၼေႃႈ၊ လူဝ်ႇလုၵ်ႉၵႂႃႇၵူၺ်း။ ၵူၺ်းၵႃႈ မၼ်းဢမ်ႇၸႂ်ႈၵႂၢမ်းႁဝ်း ပဵၼ်ၵႂၢမ်းပႃႇလိ ပဵၼ်ၵႂၢမ်းမိူင်းဢိၼ်ႇတိယၼႆလႄႈ ပေႃးၼႆ ၶိုၼ်းမႃးသပ်းလႅင်းၼႄထႅင်ႈဢိတ်းၼိုင်ႈၼၼ်ႉၼႃႇ ႁႂ်ႈပေႃးၶဝ်ႈၸႂ်ၼေႃႈ။ သင်ၸိူဝ်ႉပွင်ႇၸႂ်ပေႃးၼႆ သမ်ႉပေႃးယဝ်ႉဢိူဝ်ႈၼႃႇ ၼႃႇ။ ၼၢင်းဢၼ်ႁဝ်းၸဝ်ႈတေႁေႃးမိူဝ်ႈၼႆႉ ပေႃးၼႆ မၼ်းလႆႈထွမ်ႇတြႃးၼႆႉ ဢၼ်ႁဝ်းၸဝ်ႈႁေႃးမိူဝ်ႈလဵဝ်ၼႆႉၵူၺ်းဢႃႈ တၢင်ႇယၢဝ်းပေႃးၼႆ ပႂ်ႉထွမ်ႇလႆႈလူး။ ဢတုရံ အသုၸိင်ႇ ပုတိင်ႇ ပသၶေမေ သမုတ်ႉသယင်ႇ ဢုၵ်ႉၶရၼ်ႇတင်ႇ ပၵ်ႉၶရၼ်ႇတင်ႇ ပႃႇလႃႇၼင်ႇ ဢၽိၽတိတင်ႇ။ ၸွင်ႇမီးဢႃႈ 1 မိၼိတ်ႉ တူဝ်တႄႉမီးၼႆလႃႈ ႁဝ်းဝႃႈၼေႃႈ။ ပေႃးတြႃးဢၼ်ၼႆႉသုတ်းပေႃးၼႆၵေႃႈ ၼၢင်းဢၼ်ႁဝ်းၸဝ်ႈတေႁေႃးၼႆႉ မိူဝ်ႈၼႆႉပေႃးၼႆ လႆႈတြႃး ႁူႉႁၼ်တြႃးၵေႃႈ ၵမ်းလဵဝ်ဢႃႈ။ ၸွင်ႇဝႆးပေႃးၼႆ ဝႆးဢိူဝ်ႈ။ ႁဝ်းၸိူဝ်းၼႆႉ မႃးၼင်ႈလၢႆဝၼ်းယဝ်ႉပေႃးၼႆ 4 ဝၼ်းယဝ်ႉ ၸႂ်ႈယဝ်ႉၼေႃႈ။ ၽြႃးပဵၼ်ၸဝ်ႈ လႆႈၵျၢင်ႉၵမ်လၢႆပီၵူၺ်းၵေႃႈ တႃႇၽြႃးပဵၼ်ၸဝ်ႈ တေႁေႃးတြႃးလႆႈပွတ်းပွတ်းၵၼ်ၼႆၼႆႉ ပေႃးၼႆ လႆႈၵျၢင်ႉၵမ်တြႃးလၢႆပီပေႃးၼႆ 6 ပီႁေလႄႈ ပေႃးၼႆ ၸင်ႇတေႁေႃးလႆႈၵၼ်ၼႆၼႃႇ။ ၸႂ်ႈယဝ်ႉၼေႃႈ။ ၼႆဢႃႈ ယဝ်ႉပေႃးၼႆ ႁဝ်းၶိုၼ်းတႄႇၵႂႃႇငဝ်ႈမၼ်းဢိတ်းၼိုင်ႈၼေႃႈ။ ႁႂ်ႈပေႃးမႃးထိုင်တီႈတြႃး ဢၼ်မိူဝ်ႈၵႆၼႆႉ ပေႃးၼႆ မၼ်းၶႂ်ႈဝႃႈသင်၊ တြႃးၼႆႉပဵၼ်ဢၼ်လႂ်ဢေႃႈ ဢၼ်ဝႃႈၼႆ ပေႃးၼႆၼႃႇ။ မိူင်းယႃႇသၵျူဝ်ႇၼႆႉ ပေႃးႁဝ်းၵႂႃႇမိူင်းဢိၼ်ႇတိယ ပေႃးၼႆ ၸိူဝ်းယၢမ်ႈၽႅဝ်ၼႆႉ ႁၼ်ၼႂ်းတႃဢဝ်ယူႇၼေႃႈ၊ မိူင်းယႃႇသၵျူဝ်ႇၼေႃႈ ႁၼ်ၼႂ်းတႃဢဝ်ယူႇၼေႃႈ ၼႃႇ။ ဢၼ်မီးလွႆလူင် လွမ်ႉႁွပ်ႈဝႆႉမိူင်းၶဝ်ၼၼ်ႉၼႃႇ၊ ဢၼ်ပဵၼ်မိူင်းၸဝ်ႈတေႇဝတၢတ်ႈ ၵိင်ႇမွၵ်ႇႁိၼ် တီႈတဵင်ၽြႃးပဵၼ်ၸဝ်ႈတၢႆဝႃႈၼၼ်ႉၼႃႇ၊ ဢၼ်ၼၼ်ႉပဵၼ်မိူင်းလႂ်ပေႃးၼႆ မိူင်းယႃႇသၵျူဝ်ႇၼႃႇ ႁဝ်းၸဝ်ႈႁေႃးမိူဝ်ႈၼႆႉဢႃႈ ၸႂ်ႈၼေႃႈ။ ဢၼ်ၸဝ်ႈတေႇဝတၢတ်ႈ ၵႂႃႇဢဝ်လဝ်ႈ 16 ဢုမ်ႇလႄႈ တိုၵ်းပၼ်ၸၢင်ႉၼႃႇရၵိရိလႄႈ ႁဝ်းမႃးတႅင်းၽြႃးပဵၼ်ၸဝ်ႈတၢႆၼႂ်းၵၢင်ဝဵင်း ၽွင်းၶၢမ်ႇသွမ်းဝႃႈၼၼ်ႉၼႃႇ တၢင်ႇယၢမ်ႈယိၼ်း ၼႂ်းဢွင်ႇပႅတ်ႇပိူင်ၼႆႉ ယၢမ်ႈယိၼ်းၸႃႉ။ ဢၼ်ၼႆႉၵေႃႈ ပဵၼ်ဝဵင်းယႃႇသၵျူဝ်ႇဝႃႈ မိူဝ်ႈလဵဝ်ၼႆႉဢႃႈ တီႈႁေႃးမိူဝ်ႈလဵဝ်ၼႆႉဢႃႈၼေႃႈ ပဵၼ်ဝဵင်းဢၼ်ၼႆႉဢႃႈ။ သမ်ႉထႅင်ႈ သမ်ႉပဵၼ်တေႁေႃးလွင်ႈၽႂ် ပေႃးၼႆ တေႁေႃးလွင်ႈ ၼၢင်းၶေႇမႃႇ ဢၼ်ပဵၼ်မေး ၶုၼ်ႁေႃၶမ်း ပိင်ႇပိသႃႇရ။ ၶုၼ်ႁေႃၶမ်းပႃးလႂ် ပေႃးၼႆ ပိင်ႇပိသႃႇရၼႆႉ ပဵၼ်ၶုၼ်ႁေႃၶမ်း ဢၼ်ဢုပ်ႉမိူင်းယႃႇသၵျူဝ်ႇဢၼ်ၼႆႉၼႃႇ၊ ၶုၼ်ႁေႃၶမ်း ဢၼ်ဢုပ်ႉမိူင်းယႃႇသၵျူဝ်ႇဢၼ်ၼႆႉ။ ပေႃးၼႆ ၶုၼ်ႁေႃၶမ်းပႃးၼႆႉ ပေႃးၼႆ လွင်ႈမၼ်းတႄႉၵေႃႈ လီၶဝ်ႈၸႂ်ယူႇၼေႃႈ။ ဝၢႆးလင်မႃး ပေႃးၼႆ လုၵ်ႈၸၢႆးမၼ်း ဢဝ်ၺွပ်းတူၵ်းထွင်ႇၼႆလႄႈ ဢဝ်မိတ်ႈ ယင်းၵေႃႈ ဢၼ်ဝႃႈ ယၢမ်ႈႁဵၼ်းၼႆႉ ဢဝ်မိတ်ႈထႅၵ်ႇၽႃႇဢူင်ၶႃမၼ်းၼႆ ပေႃးၼႆ ဢဝ်ၵႂႃႇႁၢင်ႈၾႆးလႄႈ ပၼ်ဝူတ်ႈပၼ်တၢမ်ႇ တေႃႇပေႃးတၢႆၵၼ်ၼၼ်ႉၼႃႇ ၼေႃႈ။ ၶုၼ်ႁေႃၶမ်းပႃးၼႆႉၵေႃႈဝႃႈၼႃႇ ဢၼ်ႁဝ်းၸဝ်ႈတေႁေႃးမႃးၼႆႉ သမ်ႉပဵၼ်ၽႂ် ပေႃးၼႆ ပဵၼ်ၼၢင်းမိူင်း ပဵၼ်မေး ၶုၼ်ႁေႃၶမ်း ပိင်ႇပိသႃႇရ ပႃးၼႆႉ။ ၶုၼ်ႁေႃၶမ်း ပိင်ႇပိသႃႇရ ပႃးၼႆႉ သမ်ႉပဵၼ်သင် ပေႃးၼႆ ဝၢႆးသေ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃးယဝ်ႉ ပေႃးၼႆ ဝႃႇထူၼ်ႈၼိုင်ႈ ပေႃးဝႃႈ ဢွၵ်ႇဝႃႇသႃ တီႈမိူင်းပႃႇရႃႇၼသီႇ ႁေႃးထမ်ႇမတြႃးပၼ် ပဵၼ်ၸဝ်ႈပႆႇၵီႇႁႃႈၸဝ်ႈယဝ်ႉ ဝၢႆးဢွၵ်ႇဝႃႇယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ မႃးတီႈမိူင်းယႃႇသၵျူဝ်ႇဢၼ်ၼႆႉၼႃႇ ၼေႃႈ၊ မႃးတီႈမိူင်းယႃႇသၵျူဝ်ႇဢၼ်ၼႆႉ။ ပေႃးဝႃႈ ၶုၼ်ႁေႃၶမ်း ပိင်ႇပိသႃႇရ ဢၼ်ႁဝ်းၸဝ်ႈ တေႁေႃးၼႄမၼ်းၼႆႉ ၼၢင်းမိူင်းမၼ်းၼႆႉ ၵႂႃႇထူပ်းၽြႃးပဵၼ်ၸဝ်ႈ ၵႂႃႇႁပ်ႉၽြႃးပဵၼ်ၸဝ်ႈ ပေႃးၼႆၵေႃႈ ပေႃးၼႆ လႆႈထွမ်ႇတြႃး ပွၵ်ႈဢွၼ်တၢင်းတီႈသုတ်း ပေႃးၼႆ ၶုၼ်ႁေႃၶမ်းလႄႈ တင်းၵူၼ်းမိူင်း 18 ၵူတ်ႇဝႃႈ ၵႃႈပေႃးၼႆ 18 ၵူတ်ႇဢႃႈ ၼေႃႈ၊ လၢၼ်ႉပွင်း 180 သႅၼ်ၼႃႇ ၵႃႈ ဢေႃႈ 180 လၢၼ်ႉၼႃႇ ၵႃႈပေႃးၼႆ ၵူၼ်းပွင်း 180 လၢၼ်ႉၼႆ ပေႃးၼႆ တြႃးပွၵ်ႈလဵဝ်ၼႆႉ ဢဝ်ၶဝ်ပဵၼ်ရႁၼ်းတႃႇၵႂႃႇမူတ်းဝႃႈ။ တြႃးဢၼ်ႁေႃးတီႈမိူင်းယႃႇသၵျူဝ်ႇၼႃႇ ၼေႃႈ။ ၼႂ်းၼၼ်ႉ ပႃးၽႂ် ပေႃးၼႆ ပႃးၶုၼ်ႁေႃၶမ်း ပိင်ႇပိသႃႇရၼႆႉ။ ယဝ်ႉ ပေႃးၼႆ ပေႃးပဵၼ် ပေႃးလႆႈၸၼ်ႉတြႃး သေႃးတႃႇပၼ်ႇၼႆ သမ်ႉပဵၼ်သင်လႃႇ ပေႃးၼႆ ပေႃးၼႂ်းလိၵ်ႈၼႂ်းထမ်းလႄႈဝႃႈ ပေႃးပဵၼ်ၸၼ်ႉတြႃး သေႃးတႃႇပၼ်ႇ ပေႃးၼႆ ပေႃးတၢႆၸၢတ်ႈၼႆႉ ပေႃးၼႆ ၵႂႃႇပဵၼ်မိူင်းၽီ၊ ဢမ်ႇၼၼ်ၵေႃႈ ၵႂႃႇၵိူတ်ႇပဵၼ်မိူင်းသၢင်၊ ၵႂႃႇပဵၼ်လၢႆတီႈၵူၺ်း ပေႃးၼႆ ၵႂႃႇပဵၼ်လႆႈသွင်တီႈၵူၺ်းၼေႃႈ၊ ၵႂႃႇၵိူတ်ႇမိူင်းၽီ၊ ဢမ်ႇၼၼ်ၵေႃႈ ၵႂႃႇပဵၼ်မိူင်းသၢင်။ ယူႇတီႈမိူင်းၽီမိူင်းသၢင် ထႅင်ႈၸဵတ်းၸၢတ်ႈဝႃႈ၊ လၢႆၸၢတ်ႈ ပေႃးၼႆ ဢေႃႈ ယူႇတီႈမိူင်းၽီမိူင်းသၢင် ထႅင်ႈၸဵတ်းၸၢတ်ႈလႄႈ ပေႃးၼႆ ၸၢတ်ႈလိုၼ်းသုတ်း ၸၢတ်ႈၸဵတ်းၼၼ်ႉ ပေႃးၼႆ လႆႈထွမ်ႇတြႃး တီႈမိူင်းသၢင် သုတ်ႉထႃႇဝႃႇသသေလႄႈ ဢဝ်ပဵၼ်ရႁၼ်းတႃႇသေလႄႈ ၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉ ဢၼ်ၼႆႉႁွင်ႉဝႃႈ ၸၼ်ႉတြႃး သေႃးတႃႇပၼ်ႇဝႃႈ။ ၸွင်ႇလီဢႃႈ ပေႃးၼႆ ဢၼ်ၼႆႉၼႃႇ ဢၼ်ၼႆႉပဵၼ်ၸၼ်ႉတြႃးမၢႆၼိုင်ႈ ဢၼ်ၼႆႉၼေႃႈ ယေႃးၵီႇယေႃးၶဝ်ၼေႃႈ။ ၸၼ်ႉတြႃးသေႃးတႃႇပၼ်ႇ ၸွင်ႇဝႃႈ ၸဝ်ႈသေႃးတႃႇပၼ်ႇၶဝ်ၼႆႉ မၼ်းတူၵ်းငရၢႆးၼႆ မၼ်းႁိုဝ်ၸၢင်ႈတူၵ်းဢဝ်လႃႇ ၸႂ်ႈယူႇၼေႃႈ။ မၼ်းလႆႈယူႇမိူင်းၵူၼ်းၼေႃႈၼႃႇ မၼ်းႁိုဝ်ၸၢင်ႈတူၵ်းငရၢႆးဢဝ်လႃႇ ၼေႃႈ။ ဢၼ်တူၵ်းငရၢႆးၼႆႉ ယူႇတီႈလႂ်တူၵ်းၵႂႃႇ ပေႃးၼႆ ယူႇတီႈလႂ်တူၵ်းၵႂႃႇ ယူႇမိူင်းၵူၼ်းၼႆႉတူၵ်းၵႂႃႇဢေႃႈ။ မိူင်းၵူၼ်းၼႆႉ ၵူၼ်းႁၢႆႉၵူၼ်းမိူၵ်ႈ ၸွင်ႇမီးၼမ်။ ပေႃးၶဝ်တၢႆ တေၵႂႃႇတီႈလႂ်။ ငရၢႆးတေပႂ်ႉႁပ်ႉၶဝ်ၼၼ်ႉၼႃႇ။ ၸိူဝ်းသူပဵၼ်ၵူၼ်းႁၢႆႉၵူၼ်းမိူၵ်ႈၼႆႉ ပေႃးတၢႆ မႃးမိူင်းငရၢႆးလႃႈ တီႈယူႇသူမီးဢေႃႈ ၸႂ်ႈႁိုဝ်လႃႇ။ ဢၼ်ၼႆႉၼႃႇ ၸႂ်ႈၼေႃႈ။ ၵူၼ်းလီ ၸိူဝ်းမီးၸႂ်လီၸႂ်ဝၢၼ် ၸိူဝ်းမူႇႁဵတ်းၵၢၼ်လီၵၢၼ်မျၢတ်ႈ ပေႃးသူတၢႆ မႃးတီႈလႂ် ပေႃးၼႆ မႃးမိူင်းၽီမိူင်းသၢင် ႁဝ်းပႂ်ႉႁပ်ႉသူဢေႃႈ။ ပိူၼ်ႈႁဵတ်းတီႈဝႆႉလူး ၸႂ်ႈၼေႃႈ။ ဢၼ်ၼႆႉၼႃႇ ပွင်ႇဝႃႈၼႃႇ။ ၼႂ်းၼၼ်ႉ ပေႃးၼႆ သေႃးတႃႇပၼ်ႇ ဢၼ်လႆႈၸၼ်ႉတြႃးမၢႆၼိုင်ႈ သေႃးတႃႇပၼ်ႇၼႆႉ ပေႃးၼႆ ပေႃးၶဝ်တၢႆၼႂ်းမိူင်းၵူၼ်းၼႆႉ ပေႃးၼႆ တေလႆႈၵႂႃႇၸၢမ်းမိူင်းၽီ ဢမ်ႇၼၼ်ၵေႃႈ တေလႆႈၵႂႃႇပဵၼ်မိူင်းသၢင် လၢႆၸၢတ်ႈၵူၺ်းၵေႃႈ ၼမ်တီႈသုတ်းၼႆႉ ၸဵတ်းၸၢတ်ႈၵူၺ်းဝႃႈ ဢမ်ႇလိူဝ်ၼၼ်ႉလႆႈဝႃႈ ၼႃႇ။ လႆႈၵိူတ်ႇ လႆႈတၢႆမိူင်းၽီ လႆႈၵိူတ်ႇ လႆႈတၢႆမိူင်းသၢင် ၼႆလႄႈ ပေႃးၼႆ ၵႂႃႇထွမ်ႇတြႃးတီႈမိူင်းသၢင်ၼႆလႄႈ ဢဝ်ပဵၼ်ရႁၼ်းတႃႇၵႂႃႇ ဝႃႈၼႆ ၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉ ပဵၼ်ၸၼ်ႉတြႃးသင်ၵူၺ်းၵေႃႈ ပဵၼ်ၸၼ်ႉတြႃးသေႃးတႃႇပၼ်ႇဝႃႈ။ ၸွင်ႇလီၶဝ်ႈၸႂ်ဢႃႈ လီၶဝ်ႈၸႂ်ၼေႃႈ။ ၼႆႉၼႃႇ ၵမ်းၼႆႉ ၶုၼ်ႁေႃၶမ်းပိင်ႇပိသႃႇရၼႆႉ ပေႃးၼႆ ပေႃးဝႃႈမၼ်းၵႂႃႇထွမ်ႇတြႃးလႄႈ မၼ်းလႆႈတြႃးၼႆႉမႃး ပေႃးၼႆၵေႃႈ ပေႃးၼႆ သမ်ႉပဵၼ်သင် ပေႃးၼႆ ဢၼ်ႁဝ်းၸဝ်ႈတေႁေႃးၼႆႉ ဢမ်ႇၸႂ်ႈလွင်ႈၶုၼ်ႁေႃၶမ်း၊ ပဵၼ်လွင်ႈၽႂ် ပေႃးၼႆ လွင်ႈမေးမၼ်း။ လွင်ႈၽႂ်ၵူၺ်းၵေႃႈ လွင်ႈမေးမၼ်းၼႃႇ ၼႃႇ ၼၢင်းၶေႇမႃႇ။ ၼၢင်းၶေႇမႃႇၼႆႉ သမ်ႉပဵၼ်သင်လႃႇ ပေႃးၼႆ မၼ်းႁၢင်ႈလီၼႃႇဝႃႈ ယေႃးၵီႇၶဝ်ဝႃႈ။ ဢီႈသင်ၵူၺ်းၵေႃႈ ယေႃးၵီႇၶဝ် ၸင်ႇၶႂ်ႈႁၢင်ႈလီ၊ ဢၼ်ၶႂ်ႈႁၢင်ႈလီ ယုၵ်ႉမိုဝ်းလူး။ မီးၽႂ်ၵေႃႉႁိုဝ် ၶႂ်ႈႁၢင်ႈလီၵူႈၵေႃႉ ပေႃးပဵၼ်ၵူၼ်းၼႃႇ မၼ်းၼႃႇ ၸဵမ်ပိူၼ်ႈလူးႁဝ်းသေၼေႃႈ။ ၼၢင်းၶေႇမႃႇၼႆႉ မၼ်းႁၢင်ႈလီၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၼေႃႈ။ ၼႂ်းၼၢင်းယိင်း မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပေႃးၼႆ ၶဝ်ဝႃႈတၢၼ်ႇလႂ် ပေႃးၼႆ ၼၢင်းၶေႇမႃႇၼႆႉ ပေႃးၼႆ လိူဝ်သေၼၢင်းယသေႃးထရႃႇ ၵဝ်ၼႆႉ ႁၢင်ႈလီလိူဝ်ပိူၼ်ႈဝႃႈ။ ၼၢင်းၶေႇမႃႇ ႁတ်းဝႃႈၵႂၢမ်းၶဝ်ၼႆႉ။ ၼၢင်းယသေႃးထရႃႇၼႆႉ ပဵၼ်ၽႂ်ၵူၺ်းၵေႃႈၼႃႇ၊ ပဵၼ်မေးၽြႃးလွင်းသိတ်ႉထတ်ႉထ ၸႂ်ႈႁိုဝ်ၼေႃႈ။ ၼၢင်းၶေႇမႃႇ ဢၼ်ႁဝ်းၸဝ်ႈတေႁေႃးၼႄမိူဝ်ႈၼႆႉၵႂႃႇ မၼ်းလၢတ်ႈဢဝ်ၵႂၢမ်းၶေႃႈၼႆႉၼႃႇ၊ လိူဝ်သေ ၼၢင်းယသေႃးထရႃႇ ၼႂ်းလူၵ်ႈၼႆႉ ၵဝ်ႁၢင်ႈလီလိူဝ်ပိူၼ်ႈ ၼႆဝႃႈ။ ပေႃးၼႆၵေႃႈ မၼ်းပဵၼ်ၼၢင်းႁၢင်ႈလီမၢႆသင်လႃႇ မိူဝ်ႈပၢၼ်ၼၼ်ႉ ပေႃးၼႆ ပဵၼ်ၼၢင်းႁၢင်ႈလီမၢႆသွင်ဢေႃႈ။ ဢမ်ႇလီဢႃႈ ပေႃးၼႆ ယေႃးၵီႇယိင်းႁဝ်းၶဝ် ဢမ်ႇၶႂ်ႈပဵၼ်ၼၢင်းငၢမ်းဢႃႈ ပေႃးၼႆ ဢမ်ႇလိူဝ်လႂ်လႄႈ ပဵၼ်ၼႆၵူၺ်းၼႃႇ သေၼေႃႈ။ ပေႃးပဵၼ်လႄႈ ၶႂ်ႈႁၢင်ႈလီၵူႈၵေႃႉဢေႃႈ တၢင်ႇၸႂ်ႈဢမ်ႇၸႂ်ႈ ပေႃးၼႆ။ ႁၢင်ႈလီၼႆႉ မီးၵုင်ႇဢႃႈ ပေႃးၵႂႃႇၼႂ်းၵႄႈပိူၼ်ႈ ပေႃးၵႂႃႇၼႂ်းပွႆးပိူၼ်ႈ တူၺ်းၵူၼ်းႁၢင်ႈလီဢႃႈ ပိူၼ်ႈတူၺ်းၵူၼ်းႁၢင်ႈၸႃႉ။ ယေႃးၵီႇၶဝ် တူၺ်းၵူၼ်းၸိူင်ႉႁိုဝ် ပေႃးၼႆ ၵႂႃႇၼႂ်းပွႆး ပေႃးၼႆ ပေႃးမၢၵ်ႇတႃတူၺ်းတူၺ်းၵႂႃႇ ပေႃးၼႆ ပေႃးၵႂႃႇႁၼ်ၵူၼ်းႁၢင်ႈၸႃႉ ပေႃးၼႆ ၸင်ႇၵိုတ်းမၢၵ်ႇတႃ ပေႃးၼႆ မၼ်းၵိုတ်းမၢၵ်ႇတႃၵႂႃႇတႄႉတႄႉ ပေႃးၵူၼ်းႁၢင်ႈၸႃႉ ပေႃးၼႆ သေၼေႃႈ။ ပေႃးတူၺ်းတူၺ်းၵႂႃႇလႄႈ ၵႂႃႇႁၼ်ၵူၼ်းႁၢင်ႈလီ ပေႃးၼႆ မၢၵ်ႇတႃယင်းပႅတ်ႈ ၸင်ႇၵႂႃႇ ၵႂႃႇၵိုတ်းပႅတ်ႈတီႈၽႂ် ၵေႃႈလီဢၢမ်းယႃႉလူး မၢၵ်ႇတႃၼႆႉ ၽႂ်ဢမ်ႇလႆႈသင်ႇသွၼ်မၼ်းလူးၼႆႉ ၸႂ်ႈႁိုဝ်ၼေႃႈ။ တူၺ်းတူၺ်းတူၺ်းၵႂႃႇ ပေႃးၼႆ ပေႃးၵႂႃႇႁၼ်ၵူၼ်းႁၢင်ႈလီ ပေႃးၼႆ မၢၵ်ႇတႃယင်း ပေႃးၼႆ ၵိုတ်းပႅတ်ႈၼၼ်ႉၼႆႉဝႃႈ ၸႂ်ႈႁိုဝ်။ ဢၼ်ၼႆႉ ၶႂ်ႈဝႃႈသင် ၶႂ်ႈဝႃႈ ၼႂ်းလေႃးၵမိူင်းၵူၼ်းၼႆႉ ပေႃးၼႆ ၵူၼ်းမီးႁၢင်ႈမီးၽၢင်ၼႆႉ ပေႃးၼႆ ပဵၼ်ၵုင်ႇဢၼ်လီဢၼ်မျၢတ်ႈဢၼ်ၼိုင်ႈ။ တၢင်ႇၸႂ်ဢႃႈ ယေႃးၵီႇႁဝ်းၶဝ် ပဵၼ် ယႃႇပေဝႃႈၵူၼ်းဢႃႈ တူဝ်သတ်းဢွၼ်ႇ မႃဢွၼ်ႇ မႅဝ်းဢွၼ်ႇ ၼႂ်းႁိူၼ်းႁဝ်းၵူၺ်း ပေႃးၼႆၵေႃႈ ပေႃးၼႆ တူဝ်ၼိုင်ႈယွမ်းၶေႃးၸဝ်ႈ ၶူၼ်မၼ်းၵေႃႈဢမ်ႇလီတူၺ်း တူဝ်ၼိုင်ႈပီးမၼ်းဝႆႉ ပေႃးၼႆ ႁဝ်းၵေႃႈၵႆႉဢုမ်ႈတူဝ်လႂ်ၼၼ်ႉ ႁဝ်းၵႆႉလဵင်ႉတူဝ်လႂ်ၼၼ်ႉ။ မႅဝ်းၼႂ်းႁိူၼ်းႁဝ်းဢႃႈ ဢမ်ႇၸႂ်ႈမႅဝ်းၼႂ်းႁိူၼ်းပိူၼ်ႈဢႃႈ တူၺ်းလူးၼႃႈ။ တီႈတႄႉလူဝ်ႇႁၵ်ႉၽဵင်ႇၵၼ်မိူဝ်ႈၼေႃႈ သမ်ႉဢမ်ႇၸႂ်ႈလူးၼႃႈ တူၺ်းလူး။ ဢၼ်ၼႆႉၶႂ်ႈဝႃႈသင် ပေႃးၼႆ ၶႂ်ႈဝႃႈ လေႃးၵမိူင်းၵူၼ်းၼႆႉ ပေႃးၼႆ ၵုင်ႇဢၼ်လီဢၼ်မျၢတ်ႈဢၼ်ၼိုင်ႈၼႆႉ ပဵၼ်ဢၼ်လႂ် ပေႃးၼႆ ပဵၼ်ၵုင်ႇဢၼ်မီးႁၢင်ႈမီးၽၢင်။ ဢမ်ႇၸႂ်ႈဢႃႈ ယေႃးၵီႇႁဝ်းၶဝ်ဝႃႈ ၸႂ်ႈႁိုဝ်ၼေႃႈ။ မၢင်ပွၵ်ႈ ႁဝ်းၵႂႃႇၼႂ်းၵၢတ်ႇၼႂ်းပွႆး ပေႃးၼႆ ႁၼ်ၵူၼ်းၵေႃႉၼိုင်ႈ ၼုင်ႈၶူဝ်းယွၵ်းယွၵ်းၶဝ်ႈမႃး ပေႃးၼႆ မၼ်းၵေႃႈပဵၼ်ၵူၼ်းလီယူႇၵူၺ်းၵေႃႈ ၵူၺ်းၵႃႈ ပိူၼ်ႈဢမ်ႇလွမ်ထၢင်ႇၸိူင်ႉႁိုဝ် ဢၼ်ၼႆႉ ၸၢင်ႈပဵၼ်ၵူၼ်းလၵ်ႉၵၼ်ၼႆမႃး တွင်းၸႂ်ဢႃႈ ပေႃးၼႆ မၼ်းဢမ်ႇႁဵတ်းသင် ၼႃႈ တူၺ်းႁၢင်ႈၵူၼ်းၼႆႉ လႃႈလီႈဝႃႈႁင်းၵၼ်ၼႃႈ မၢင်ပွၵ်ႈ ယဝ်ႉ ပေႃးပဵၼ်ၵူၼ်းမီးႁၢင်ႈမီးၽၢင်မႃး ပေႃးၼႆ ပေႃးၼႆ မၢင်ၼႆႉၶႃႈ ၸဝ်ႈၵျွင်းၼႆႉၶႃႈလႄႈ ၸင်ႇဝႃႈမႃး ပေႃးၼႆ မၼ်းပဵၼ်ၵုင်ႇဢၼ်လီဢၼ်မျၢတ်ႈ ၸႂ်ႈၼေႃႈ။ ၼႆႉႁဝ်းၵေႃႈ ပေႃးသင်ထုၵ်ႇမႃး ၶႂ်ႈႁေႃးတြႃးလွင်ႈႁၢင်ႈလီဢိတ်းၼိုင်ႈ မိူဝ်ႈၼႆႉ လႆႈပႆႇႁေႃးလွင်ႈႁၢင်ႈလီ မိူဝ်ႈၼႆႉၼႃႇ လၢတ်ႈၼႄသၽေႃးၼႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၼၢင်းၶေႇမႃႇၼႆႉ ပေႃးၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းသမ်ႉပဵၼ်ၼၢင်းႁၢင်ႈလီ မၢႆယၢင်ႇၼႆၵေႃႈ ပေႃးၼႆၵေႃႈ ပေႃးၼႆ ၽိူဝ်ႇပဵၼ်သၢဝ်မႃး ပေႃးၼႆ ပိူၼ်ႈမႃးယွၼ်းၼၼ်ႉၼႃႇ။ ၶုၼ်ႁေႃၶမ်းမိူင်းၼႆႉၵေႃႈဝႃႈ ႁဝ်းယွၼ်းမႃး၊ သထေးမိူင်းၼႆႉၵေႃႈဝႃႈ ယွၼ်းမႃး၊ ၵူၼ်းယွၼ်းမၼ်းၼမ်ၼႃႇ ပေႃးၼႆလႄႈ ပေႃးၼႆ ပေႃႈမႄႈမၼ်း ဢမ်ႇၸၢင်ႈပၼ်ၽႂ်ဝႃႈ ၶၼ်ဝႃႈသုတ်းၼႆႉ ႁိုဝ် ပေႃးၼႆ ဢမ်ႇၸၢင်ႈဢၢပ်ႈပၼ်ၽႂ်။ ပေႃးပၼ်မိူင်းၼႆႉ မိူင်းၼႆႉတေမႃးၽိတ်းႁဝ်း၊ ပေႃးပၼ်ၵေႃႉၼႆႉ ၵေႃႉၼႆႉတေမႃးပၢၼ်ႇၽိတ်းႁဝ်း ပေႃးၼႆ ၵမ်းလိုၼ်းသုတ်းၼႆႉ ဢမ်ႇၸၢင်ႈပၼ်ၽႂ်ဝႃႈ ၵမ်းၼႆႉ ပေႃႈမႄႈၼၢင်းၶေႇမႃႇၼႆႉၼႃႇ ႁဵတ်းၼႆလႄႈ ပေႃးၼႆ လႆႈႁိုဝ် ပေႃးၼႆ တင်ႈၸႂ်တင်ႈၶေႃးလႄႈ လႆႈဢဝ်မႃးဢၢပ်ႈပၼ် ၶုၼ်ႁေႃၶမ်း ပိင်ႇပိသႃႇရ မိူင်းယႃႇသၵျူဝ်ႇၼႆႉ ပႅတ်ႈလႄႈဝႃႈ ၵမ်းလိုၼ်းသုတ်းၼႃႇ မႃးဢၢပ်ႈပၼ် ၶုၼ်ႁေႃၶမ်းပႃးၼႆႉ ပႅတ်ႈလႄႈ။ ၵမ်းၼႆႉ ၽိူဝ်ႇမႃးဢၢပ်ႈပၼ် ပေႃးၼႆၵေႃႈ ပေႃးၼႆ ၵွပ်ႈပိူဝ်ႈဝႃႈ ပဵၼ်ၵုင်ႇ မီးၵူၼ်းႁၢင်ႈလီ ပေႃးၼႆၵေႃႈ ပေႃးၼႆ မၼ်းၵေႃႈ ႁဵတ်းႁၢင်ႈႁဵတ်းၽၢင် တၢမ်ၼင်ႇပဵၼ်ၼၢင်းႁေႃၶမ်းၼၼ်ႉၼႃႇ ၼႃႇ မၼ်းၵေႃႈယူႇၼႆၼႃႇ။ သမ်ႉပဵၼ်ႁိုဝ်လႃႇ ပေႃးၼႆ မိူဝ်ႈ ၶုၼ်ႁေႃၶမ်းပိၼ်ႇပိသႃႇရ ၵႂႃႇႁပ်ႉၽြႃးပဵၼ်ၸဝ်ႈၼႆႉ ပေႃးၼႆ မၼ်းၵႂႃႇၸွမ်းလူင်ၼႆႉ ၼၢင်းၶေႇမႃႇၼႆႉ ၵႂႃႇႁပ်ႉၸွမ်းၽြႃးပဵၼ်ၸဝ်ႈလူင်။ ပိူၼ်ႈၼႆႉၵႂႃႇ မၼ်းၵႂႃႇ ႁဵတ်းသင်ၼႆ မၼ်းၵႂႃႇလႃႇ ပေႃးၼႆ မၼ်းၵေႃႈထွမ်ႇၶၢဝ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃးတမၼႆႉ ပေႃးမၼ်းႁေႃးတြႃး ပေႃးၼႆ ၵႆႉႁေႃးလွင်ႈသင်ၼႆ မၼ်းထွမ်ႇတႃႇသေႇဝႃႈၼႆၼႃႇ။ ၽြႃးပဵၼ်ၸဝ်ႈၵႆႉႁေႃးၸိူင်ႉလႂ် ပေႃးၼႆ တူဝ်ၼႆႉပဵၼ်တူဝ် တူဝ်ဢၼိၵ်ႉၸ ဢမ်ႇမၼ်ႈၵိုမ်း ဝႃႈၸိူင်ႉၼႆႁိုဝ်။ ပေႃးယဝ်ႉၵေႃႈ တူဝ်ၼႆႉပဵၼ်တူဝ်တုၵ်ႉၶ တူဝ်တူႈတူဝ်ၼဝ်ႈ တူဝ်ဢမ်ႇလႆႈလွင်ႈလႆႈတႃ ႁေႃးတႃႇသေႇ ဢမ်ႇၸႂ်ႈႁိုဝ်။ မိူဝ်ႈတေလႆႈတြႃး မိူဝ်ႈႁႃတြႃး ပေႃးၼႆၵေႃႈ ႁၼ်လွင်ႈလႂ်မႃး ပေႃးၼႆ ႁၼ်လွင်ႈတူဝ် မိူဝ်ႇလီဝိူဝ်ႇလီၸႃႉၼႆႉ လႆႈတြႃးမႃးႁိုဝ်လႃႇၼေႃႈ။ ၽိူဝ်ႇမႃးႁေႃး ပေႃးၼႆၵေႃႈ သမ်ႉႁေႃးလွင်ႈၼႆႉၶိုၼ်းၼၼ်ႉၼႃႇ။ ၸဝ်ႈၼၢင်းၶေႇမႃႇၼႆႉ သမ်ႉပဵၼ်ၵူၼ်းႁၢင်ႈလီ သမ်ႉၶႂ်ႈယိၼ်းလွင်ႈတြႃးၸိူဝ်းၼၼ်ႉၼေႃႈ။ တူဝ်တူႈတူဝ်ၼဝ်ႈ တူဝ်ဢမ်ႇလႆႈလွင်ႈလႆႈတႃၼႆႉ မၼ်းတိုၼ်းယၢပ်ႇ ပေႃးၼႆ မၼ်းတိုၼ်းမႅၼ်ႈၸႂ်မၼ်းႁေ ၶေႃႈၵႂၢမ်းၸိူဝ်းၼႆႉ ၶတ်းႁူမၼ်းၼေႃႈ။ ၸွင်ႇၶတ်း ၶတ်း ပေႃးၼႆ မၼ်းၶတ်းႁူမၼ်းၼႃႇ။ ၵွပ်ႈၼႆ မၼ်းတိုၼ်းၵႂႃႇတီႈၽြႃးပဵၼ်ၸဝ်ႈၼႆႉၼေႃႈ။ ပေႃးၵႂႃႇၼႆ မၼ်းတေလႆႈယိၼ်းသင်လႃႇ ပေႃးၼႆ တူဝ်တူႈတူဝ်ၼဝ်ႈၼေႃႈ။ မၼ်းတေႁေႃးၼႆပၼ်ၼေႃႈလူး။ တီႈတႃၵေႃႈပဵၼ်ၶီႈတႃ တီႈႁူၵေႃႈပဵၼ်ၶီႈႁူ တီႈၶူႈလင်ၵေႃႈပဵၼ်ၶီႈမုၵ်ႈ ၼႂ်းသူပ်းၼႂ်းၶဵဝ်ႈၵေႃႈ တေႁေႃးၼႆပၼ်မၼ်းၼေႃႈၼႃႇ။ ပေႃးၸိူင်ႉၼႆ မၼ်းတေဝႃႈႁိုဝ် ပေႃးၼႆ ၵေႃႈဢမ်ႇထွမ်ႇလႆႈ ၵႂၢမ်းၸိူဝ်းၼၼ်ႉ ၵဝ်တိုၼ်းၵႂႃႇ။ မၼ်း ၼၢင်းၶေႇမႃႇတႄႉ တိုၼ်းၵႂႃႇတီႈၽြႃးပဵၼ်ၸဝ်ႈ ဢီႈပွၵ်ႈဝႃႈ ၼႃႇ။ ၶုၼ်ႁေႃၶမ်းပိၼ်ႇပိသႃႇရ ၵေႃႉပဵၼ်ၽူဝ်ၼႆႉ ပေႃးၼႆ ပေႃးဝႃႈပဵၼ်သေႃးတႃႇပၼ်ႇယဝ်ႉ ပေႃးၼႆၵေႃႈ ပေႃးၼႆ ၸဝ်ႈသတ်ႉထႃႇ ၸဝ်ႈသေႃးတႃႇပၼ်ႇၶဝ်ၼႆႉ ပေႃးၼႆ ဢဝ်ၽႃႉလူင်မႃးၽႃႇ ပေႃးၼႆၵေႃႈ ၸဝ်ႈသတ်ႉထႃႇၶဝ်ၼႆႉ တိုၼ်းႁၢႆပွင်လဵဝ်ဢႃႇ ၼေႃႈ။ သိၼ်ႁႃႈမၼ်ႈၵိုမ်းဢႃႇ ၼေႃႈ။ သေႃးတႃႇပၼ်ႇၼႆႉ သိၼ်ႁႃႈၼႆႉ သိၼ်မၢႆၼိုင်ႈၼၼ်ႉ ဝႃႈၵႂႃႇၵွၼ်ႇၼၼ်ႉ ပႃႇၼႃႇတိပႃႇတႃႇ တေဢမ်ႇလႆႈဢဝ်သၢၵ်ႈပိူၼ်ႈတၢႆ ၸႂ်ႈႁိုဝ်။ ၸဝ်ႈသေႃးတႃႇပၼ်ႇၼႆႉ ၵႃႈပဵၼ်တူဝ်သတ်းတတ်းမႅင်း ဢၼ်မီးၸႂ်တင်းမူတ်းတင်းသဵင်ႈၼႆႉ ပေႃးၼႆ တေႃႇၸူဝ်ႈသုတ်းပၢၼ်ၶဝ် တိုၼ်းမေႃဢဝ်တၢႆလႆႈၵမ်းလဵဝ်ၼႃႇ။ ပေႃးဝႃႈ မၼ်းဢမ်ႇဢဝ်တၢႆၼႆ ဢမ်ႇလႆႈၵူၺ်း ပေႃးၼႆၵေႃႈ တေႁႅမ်မိူဝ်းတၢႆ ပေႃးၼႆၵေႃႈ တိုၼ်းဢမ်ႇဢဝ်တၢႆလႆႈ တေၶၢမ်ႇတၢႆၵူၺ်း။ ပေႃးပဵၼ်ၵူၼ်းမီးၸၼ်ႉတြႃးသေႃးတႃႇပၼ်ႇ ၼေႃႈ သိၼ်ႁႃႈၼႆႉ ၶဝ်မၼ်ႈၵႅၼ်ႇၼႆႉၼႃႇ ၼေႃႈ။ ယဝ်ႉပေႃးၼႆ ၸဝ်ႈၽူဝ်ၼႆႉ သမ်ႉလႆႈၸၼ်ႉတြႃးသေႃးတႃႇပၼ်ႇ ႁၼ်တြႃးဢၼ်ထူးဢၼ်မျၢတ်ႈဢၼ်လီဝႆႉယဝ်ႉ။ ၵမ်းၼႆႉၵေႃႈ ပဵၼ်မေးၼႆႉ သမ်ႉပဵၼ်ဢၼ်ပေႃးၼႆ ယင်းတိုၵ်ႉမီးမၢၼ်ႇမႃႇၼႁေလႄႈ ထၢင်ႇဝႃႈတူဝ်ၵဝ်ၼႆႉၶိုၵ်ႉ ထၢင်ႇဝႃႈတူဝ်ၵဝ်ၼႆႉၶႅမ်ႉ ဢၵျွင်းဝႃႈ ဝၼ်းၼိုင်ႈမႃး တူဝ်ၼႆႉ ပေႃးဢသၢၵ်ႈဢႃႇယုယႂ်ႇမႃး ပေႃးၼႆ တေတူႇတေၼဝ်ႈ တေပႅတ်ႈလၢႆၵႂႃႇဝႃႈ ပေႃးၼႆ ဢၼ်ၼႆႉမၼ်းဢမ်ႇႁူႉ ၸႂ်ႈယဝ်ႉၼေႃႈ။ ပေႃးၸိူင်ႉၼႆ ပေႃးၼႆၵေႃႈ ပေႃးၼႆၵေႃႈ ပဵၼ်ၽူဝ်ၼႆ ပေႃးၼႆ သမ်ႉယင်းလႃႇ ပေႃးၼႆ ႁၵ်ႉၽႂ်ၵေႃႈ ၶႂ်ႈဢဝ်တြႃးလီၼႆႉပၼ်မၼ်းဢေႃႈ။ တွင်းၸႂ်ဢမ်ႇၸႂ်ႈ သၽေႃးလေႃးၵမိူင်းၵူၼ်းၼႃႇၼႆႉ ၸႂ်ႈယဝ်ႉၼေႃႈ။ ပေႃးႁဝ်းမီးၵေႃႉႁၵ်ႉ ပေႃးၼႆ ႁဝ်းၵႂႃႇႁၼ်ၶူဝ်းလီ ပေႃးၼႆ ႁဝ်းၶုၵ်းၸႂ်လႆႈၽႂ်။ ပေႃးၵႂႃႇၼႂ်းၵၢတ်ႇ ပေႃးၵႂႃႇၼႂ်းပွႆး ပေႃးၵႂႃႇႁၼ်တၢင်းၵိၼ်ဝၢၼ် ပေႃးၼႆ ႁဝ်းၶုၵ်းၸႂ်လႆႈၽႂ် ပေႃးၼႆ ၶုၵ်းၸႂ်လႆႈၵေႃႉႁဝ်းႁၵ်ႉၸႂ်ဢႃႈ။ ဢၼ်ၼႆႉ လူဝ်ႇဢဝ်သိုဝ်ႉၵႂႃႇပၼ်မၼ်းၼေႃႈၼႆႉ လူဝ်ႇၵႂႃႇတွၼ်ႈမၼ်းၼေႃႈၼႆႉ တၢင်ႇႁဝ်းဝူၼ်ႉၼႂ်းၸႂ် ပေႃးၼႆ တိတ်းတိတ်းဝူၼ်ႉၼႂ်းၸႂ်ႁဝ်းၵမ်းလဵဝ်ဢႃႈ။ ၼႆႉၸိုင် ပိူၼ်ႈလေႃးႁဝ်းဝႃႈၼႃႇ ၸႂ်ႈယဝ်ႉၼေႃႈ။ ပေႃးၵႂႃႇႁၼ်ၶူဝ်းလီၶူဝ်းဝၢၼ်ၼေႃႈ ၶူဝ်းၶႅမ်ႉၶူဝ်းလႅပ်ႈ ပေႃးၼႆ ပေႃးၵႂႃႇတီႈလႂ်ၵေႃႈယဝ်ႉဢႃႈ ႁဝ်းၶုၵ်းၸႂ်လႆႈၽႂ် ပေႃးၼႆ ၶုၵ်းၸႂ်လႆႈၵေႃႉဢၼ်ႁဝ်းႁၵ်ႉလိူဝ်ပိူၼ်ႈၵမ်းလဵဝ်။ ဢၼ်ၼႆႉပဵၼ်သၽေႃးလေႃးၵ။ မွၵ်ႈပွၵ်ႈၼႆႉ တၢင်းၵိၼ်ဝၢၼ်မီးၼႂ်းမိုဝ်းႁဝ်းဢႃႈ ပေႃးၵိၼ်ၵေႃႈသဵင်ႈယဝ်ႉဢႃႈ။ ၵူၺ်းတေဝႃႈ လွမ်လွမ်ဝႆႉတႃႇၽႂ် ပေႃးၼႆ ဝႆႉတႃႇၵေႃႉၵဝ်ႁၵ်ႉၵၼ်ၼႃႇ တၢင်ႇၸႂ်ႈဢမ်ႇၸႂ်ႈ ပေႃးၼႆ။ ၶုၼ်ႁေႃၶမ်းပိင်ႇပိသႃႇရၼႆႉၼႆႉၼႃႇ မိူဝ်ႈလဵဝ်ၼႆႉ မၼ်းႁၼ်သင်ဝႆႉ ပေႃးၼႆ မၼ်းလႆႈတြႃးသေႃးတႃႇပၼ်ႇဝႆႉၼႃႇ။ ပေႃးၼႆၵေႃႈ မၼ်းၶုၵ်းၸႂ်လႆႈၽႂ် ပေႃးၼႆ ၶုၵ်းၸႂ်လႆႈၵေႃႉဢၼ်မၼ်းႁၵ်ႉဢႃႈ ၼၢင်းၶေႇမႃႇ ဢလူဝ်း ၼၢင်းမေးၵဝ် ၵူဝ်မႄးထၢင်ႇႁဵတ်းၽၢင် မီးလွၼ်ႉၵႅၼ်ႇၼႆႉ မၼ်းဢမ်ႇႁူႉသင်လူင်ၼႆၼႆ ၶႂ်ႈဢဝ်တြႃးဢၼ်မၼ်းႁူႉၼႆႉသေ လႆႈပၼ်ၽႂ် ပေႃးၼႆ ၶႂ်ႈပၼ်မေးမၼ်းၼေႃႈ ၼေႃႈ။ သၽေႃးလေႃးၵမိူင်းၵူၼ်းပဵၼ်ဢၼ်ၼႆႉ မွၵ်ႈပွၵ်ႈၶူးပေႃႈသိၼ်ထမ်းမုၼ်ၸုမ်ႉမႃး ပေႃးၼႆ ႁဝ်းၵႂႃႇယွၼ်းဢဝ်မႆမတ်ႉမိုဝ်း တၢင်ႇၵႂႃႇယွၼ်း ပေႃးၼႆ ႁဝ်းၶုၵ်းၸႂ်လႆႈၽႂ် ပေႃးႁဝ်းလႆႈမႆမႃး ၶုၵ်းၸႂ်လႆႈၵေႃႉဢၼ်ႁဝ်းႁၵ်ႉၼၼ်ႉ သေၼေႃႈ။ ၼႆႉတႃႇလၢၼ်ၵဝ်ၶႃႈ ၼႆႉတႃႇၽႂ်ၵဝ်ၶႃႈ ၸင်ႇဝႃႈ ပေႃးၼႆ ဢၼ်ၼႆႉၼႃႇ သၽေႃး ပေႃးလႆႈၶွင်လီ ပေႃးၼႆ တိုၼ်းၶုၵ်းၸႂ်လႆႈၽႂ် ပေႃးၼႆ တိုၼ်းၶုၵ်းၸႂ်လႆႈၵေႃႉဢၼ်ႁဝ်းႁၵ်ႉဢႃႈ ယဝ်ႉ။ ပေႃးၵႂႃႇႁၼ်ၶိူင်ႈလၢၵ်ႈၼၢၵ်ႈလီ ၵႂႃႇႁၼ်ၵွင်ႈလီဝႃႈ ၵႂႃႇႁၼ်မိတ်ႈလီဝႃႈၼႆ သမ်ႉၶုၵ်းၸႂ်လႆႈၽႂ်ၼႃႇ၊ ၶုၵ်းၸႂ်လႆႈၵွၼ်ႇ ႁဝ်းၸင်းမႃးၵႃႈၼၼ်ႉၼႃႇ၊ ၶုၵ်းၸႂ်လႆႈၽႂ်ၼႃႇ။ ဢေႃႈ ဢလူဝ်း ဢၢႆႈၼၼ်ႉဢီႈၼၼ်ႉ သင်ၵေႃႈမီးမိတ်ႈဢၼ်ၼႆႉ သင်ၵေႃႈမီးလႅဝ်းဢၼ်ၼႆႉလႆႈ တၢႆယူႇသဵင်ႈဝၼ်းၼၼ်ႉမႂ်း ၵေႃႈမီးၼႂ်းမိုဝ်းၵဝ်ဢၼ်ၼႆႉမႂ်းၼႆ။ ပေႃးၵႂႃႇႁၼ်ၶိူင်ႈလၢၵ်ႈၼၢၵ်ႈ ဢၼ်ဢဝ် ၸၢင်ႈဢဝ်တၢႆၸိူင်ႉၼၼ် ၶုၵ်းၸႂ်လႆႈၽႂ်ၼႆ၊ ၶုၵ်းၸႂ်လႆႈၵွၼ်ႇ ႁဝ်းၸင်းလိူဝ်ပိူၼ်ႈဝႃႈၵႃႈၼၼ်ႉၼႃႇ မႃးၸိူင်ႉၼႆထႅင်ႈၼေႃႈ။ ၵမ်းၼႆႉ ၶုၼ်ႁေႃၶမ်းပိမ်ႇပိသႃႇရ မၼ်းၵေႃႈမႆႈၸႂ်ၼေႃႈ မႆႈၸႂ်ၸွမ်းၼၢင်းမေးမၼ်းမႃးၼႃႇ ယူႇႁိုင်မႃးပေႃးၼႆ ဢေႃႈ ၼၢင်းၶေႇမႃႇၵေႃႈ တေႁိုဝ်လႃႇၼႆဢေႈ ၼႆ ဝူၼ်ႉမႃးၵႃႈၼႃႇ။ မၼ်းၵေႃႈဝူၼ်ႉလႆႈလႄႈ ၵမ်းၼႆႉပေႃးၼႆ ၸင်ႇႁွင်ႉၽႂ်မႃးပေႃးၼႆ ႁွင်ႉဢမၢတ်ႈၶဝ်မႃး မႃးဢုပ်ႇဢူဝ်းလွင်ႈၼႆႉ ၵမ်းလိုၼ်းသုတ်းမၼ်းယိူၼ်ႉလႄႈ ႁဝ်းၸိူဝ်းၼႆႉ ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈႁႂ်ႈလႆႈပေႃးၼႆ တြႃးၵေႃႈလႆႈယဝ်ႉ ဝတ်ႉဝႃးၵၢၼ်ႇၵျွင်းၵေႃႈလႆႈလူႇ တြႃးၵေႃႈလႆႈထွမ်ႇ ၽြႃးပဵၼ်ၸဝ်ႈၵေႃႈႁေႃးတႃႇသေႇ ဢၼ်ပဵၼ်ၼၢင်းမေးၵဝ် ၼၢင်းၶေႇမႃႇၼႆႉ မႂ်းဝတ်ႉဝႃးၵၢၼ်ႇၵျွင်းၵေႃႈဢမ်ႇၵႂႃႇ တြႃးၵေႃႈဢမ်ႇထွမ်ႇ ဢၼ်ၼႆႉႁဝ်းတေႁိုဝ်လီဢေႈ ၶဝ်မႃးတိုင်ႇပၢင်ႇၵၼ်ဝႃႈၼႆၵၼ်ၼႆႉ ၼႃႇ မၼ်းႁၵ်ႉၼႂ်းၸႂ်မၼ်းၼႃႇလႄႈ ပေႃးၼႆ မေႃသင်ႇသွၼ်မေးမၼ်းလႄႈ ၵႂႃႇႁွင်ႉဢမၢတ်ႈၶဝ်မႃးသေလႄႈ မႃးတိုင်ႇပၢင်ႇ ၶုၼ်ႁေႃၶမ်းပႃးၼႆႉၼႃႇ လၢၵ်ႇလၢၵ်ႇလၢႆးလၢႆး ပေႃးမႃးတိုင်ႇပၢင်ႇပေႃးၼႆ ပိူၼ်ႈၵေႃႈတေလၢတ်ႈလၢႆလွင်ႈလၢႆတၢင်းယူႇၼေႃႈ။ ၵူၺ်းၵႃႈၼႂ်းၼၼ်ႉ ပႃးဢၼ်လႂ်ပေႃးၼႆ ဢမၢတ်ႈၵေႃႉၼိုင်ႈ တၢင်ႇလဝ်ႈၼႆႉမႃးဝႃႈ ၸဝ်ႈႁဝ်းၼႆဝႃႈ ဢၼ်ႁဵတ်းႁႂ်ႈၸႂ်ၵူၼ်းႁဝ်းဢူၼ်ႈဢွၼ်ႇ ဢၼ်ႁဵတ်းႁႂ်ႈၸႂ်ႁဝ်းၵူၼ်းႁဝ်းၶဝ်ႈၸႂ်ၼႆႉ မီးမဵဝ်းၼိုင်ႈဢေႃႈၼႆဝႃႈ။ ဢီႈသင် ႁွင်ႉၽဵင်းၼႄမၼ်းလႄႈ ၼႆဝႃႈ ၵမ်းၼႆႉၼႃႇ။ ဝႃႈၵႆၵေႃႈ ႁွင်ႉၽဵင်းႁွင်ႉၵႂၢမ်းၼႄမၼ်းလႄႈ ၼႆဝႃႈ။ လၢၵ်ႇလၢၵ်ႇလၢႆးလၢႆးၼႆႉၼႃႇ ၼႂ်းတြႃးၽြႃးပဵၼ်ၸဝ်ႈပႃးတီႈၼႆႈၼႃႇ ႁွင်ႉၽဵင်းၼႄမၼ်း ၼႆဝႃႈ။ တေႁွင်ႉလႃႇ ၼႆဝႃႈ။ ႁဵတ်းၼႆၶႃႈလႄႈ ၼႆဝႃႈ။ ၶုၼ်ႁေႃၶမ်းၼႆႉ ၶဝ်ဢဝ်သူၼ်ဢူးယဵၼ်ႇၶဝ် မႆႉသၢင်းၶမ်းၼႆႉ ဝူၺ်ႇလုဝူဝ်ႇၼႆႉ ပဵၼ်ၵႂၢမ်းပႃႇလိၼေႃႈ။ ပေႃးပဵၼ်ၵႂၢမ်းတႆးပေႃးၼႆ မႆႉသၢင်းၶမ်း ဝႃႈၸိူင်ႉၼႆၼေႃႈ။ သူၼ်ဢူးယဵၼ်ႇ မႆႉသၢင်းၶမ်းၼႆႉပေႃးၼႆ မိူဝ်ႈၶဝ်ပႆႇလူႇပၼ်ၽြႃးပဵၼ်ၸဝ်ႈ ႁဵတ်းၵၢၼ်ႁဵတ်းၵျွင်းၼႆႉပေႃးၼႆ တင်းၼၢင်းၶေႇမႃႇႁေ တင်းၶုၼ်ႁေႃၶမ်းႁေ ၶဝ်ၵႆႉၵႆႉၵႂႃႇလႄႇသူၼ်မွၵ်ႇၶဝ် မိူၼ်တင်းၼႃႇ။ ၽိူဝ်ႇဝႃႈလူႇပၼ်ၽြႃးပဵၼ်ၸဝ်ႈ ႁဵတ်းၵၢၼ်ႁဵတ်းၵျွင်းယဝ်ႉ ပေႃးၼႆၵေႃႈ ပေႃးၼႆ ၼၢင်းၶေႇမႃႇၼႆႉ ဢမ်ႇၵႂႃႇႁႂ်ႈပွၵ်ႈၵေႃႈၼႃႇ ၼႂ်းသူၼ်ၼၼ်ႉၼႃႇ ၼႃႇ ၵူဝ်လႆႈၵႂႃႇယဝ်ႉ ပေႃးၼႆ ၵူဝ်လႆႈထွမ်ႇတြႃး ဢၼိၵ်ႉၸ တုၵ်ႉၶ ဢၼတ်ႉတ မၼ်းတိုၼ်းၵႂႃႇၵျွင်းႁႂ်ႈပွၵ်ႈ ၼၢင်းၶေႇမႃႇၼႆႉ။ ၵူၺ်းတေဝႃႈ ၵူၼ်းႁဝ်းၼႆႉ ဢမ်ႇၶႂ်ႈၵႂႃႇႁိုဝ်လႄႈၼေႃႈ။ တီႈလႂ်မီးသူၼ်မွၵ်ႇသူၼ်မၢၵ်ႇၵေႃႈ ၶႂ်ႈၵႂႃႇလႄႇ၊ တီႈလႂ်မီးၼမ်ႉတူၵ်းတၢတ်ႇၼႆၵေႃႈ သမ်ႉၶႂ်ႈၵႂႃႇလႄႇ ၸင်ႇၶႂ်ႈၵႂႃႇဝႃႈၼႆ။ ၸဵမ်မၼ်းဢေႃႈ ၶႂ်ႈၵႂႃႇႁိုဝ်။ ၵမ်းၼႆႉ ၵူၼ်းမီးပိင်ႇၺႃႇၶဝ် ဢမၢတ်ႈၶဝ် လၢတ်ႈလွင်ႈၼႆႉဝႃႈ ပေႃးၼႆၵေႃႈ ႁဵတ်းၼႆၶႃႈလႄႈ ၸဝ်ႈႁဝ်းၼႆဝႃႈ။ သူၼ်ဢူးယဵၼ်ႇၸဝ်ႈၶဝ် ဢၼ်လူႇပၼ်ၽြႃးပဵၼ်ၸဝ်ႈ ႁဵတ်းၵၢၼ်ႁဵတ်းၵျွင်း ဝူၺ်ႇလုဝူဝ်ႇၼၼ်ႉၼႃႇၼႆဝႃႈ ၶိုၼ်းတႅမ်ႈၵႂၢမ်းလီလီ ၼေႃႈ၊ ၶိုၼ်းမႄးတႅမ်ႈၵႂၢမ်းလီလီ။ ႁဝ်းမႄးယွင်ႈယေႃးလႄႈ ပေႃးၼႆၵေႃႈ ႁွင်ႉ ပေႃးၼႆတႄႉ ပေႃးၶဝ်ႁူၼၢင်းၶေႇမႃႇမႃး ပေႃးမၼ်းလႆႈထွမ်ႇႁိုင်မႃး မၼ်းတေၶႂ်ႈၵႂႃႇယဝ်ႉဢၼ်ၼႆႉ ၼႆဝႃႈ ၵမ်းၼႆႉၼႃႇ။ ၸၢမ်းတူၺ်းလႄႈ ၼႆ ၵမ်းၼႆႉ ၵမ်းၼၼ်ႉၼႃႇ ၵေႃႈမႃးတႅမ်ႈၵႂၢမ်း ၵမ်းၼႆႉၼႃႇ၊ တႅမ်ႈၵႂၢမ်းလွင်ႈ ဝတ်ႉဝူၺ်ႇလုဝူဝ်ႇ မိူင်းယႃႇသၵျူဝ်ႇၼၼ်ႉၼႃႇ။ ၵႂၢမ်းမၼ်းၼႆႉ ၶႅမ်ႉတႄႉၼႃႇ၊ သင်မေႃႁွင်ႉတႄႉ တႃႇလီႁွင်ႉလႃႈ ၵႂၢမ်းၽုၵ်ႈၼၼ်ႉၼေႃႈ။ ပေႃးႁွင်ႉဝႃႈၼႆၵေႃႈ မၼ်းၶႅမ်ႉၵမ်းလဵဝ်တႄႉ။ ၵမ်းၼႆႉ ၼႂ်းၵႂၢမ်းၼႆႉ တေပွင်ႇဝႃႈၸိူင်ႉႁိုဝ်ပေႃးၼႆ ဝတ်ႉဝူၺ်ႇလုဝူဝ်ႇ ဢၼ်ၽြႃးပဵၼ်ၸဝ်ႈလႄႈ သင်ႇၶႃႇၶဝ်ၸဝ်ႈ ယူႇသဝ်းၼၼ်ႉ မိူဝ်ႈလဵဝ်ၼႆႉဝႃႈ ဢွၼ်တၢင်းတႄႉၵေႃႈ ပဵၼ်သူၼ်ဢူးယဵၼ်ႇ ၶုၼ်ႁေႃၶမ်း မိူင်းယႃႇသၵျူဝ်ႇႁဝ်းယူႇ။ မိူဝ်ႈပၢၼ်ၼၼ်ႉတႄႉၵေႃႈ ဢမ်ႇပေႃးလီၵျေႃႇတႄႉတႄႉဝႃႈဝႃႈၵႃႈႁိုဝ်။ ၽိူဝ်ႇမႃးလူႇပၼ်ၽြႃးပဵၼ်ၸဝ်ႈ ႁဵတ်းၵၢၼ်ႁဵတ်းၵျွင်းယဝ်ႉၼႆ ပေႃးၼႆ ၽြႃးပဵၼ်ၸဝ်ႈလႄႈ သင်ႇၶႃႇၶဝ်ၸဝ်ႈ ၵႂႃႇယူႇၼႂ်းၵၢၼ်ၼႂ်းၵျွင်းၼႆ ပေႃးၼႆ ၵျွင်းဝူၺ်ႇလုဝူဝ်ႇလင်ၼႆႉ ၵူၼ်းၵေႃႉဢၼ်ယၢမ်ႈထိုင်ၼႂ်းမၼ်းၼႆႉတႄႉ မိူၼ်ၵၼ်တင်းယၢမ်ႈလႆႈထိုင်မိူင်းၽီၵူၺ်းယဝ်ႉၼႆ ၶဝ်တႅမ်ႈၵႂၢမ်းၸိူင်ႉၼႆဝႃႈ ၵမ်းၼၼ်ႉ။ ပေႃးၼႆ ၸင်ႇလႆႈလီၵျေႃႇ ပေႃးၼႆ တီႈၼၼ်ႈၼၼ်ႉ ပေႃးၼႆ လိူၵ်ႈဢဝ်ၵူၼ်းမီးသဵင်လီသဵင်ဝၢၼ်ၼႆႉ မႃးႁွင်ႉၼႃႇ ၽဵင်းပုၵ်ႈၼၼ်ႉၵေႃႈ ၼေႃႈ။ ပေႃးၵူၼ်းမီးသဵင်လီသဵင်ဝၢၼ် ႁွင်ႉၽဵင်းဢွၵ်ႇၼိုင်ႈပုၵ်ႈ ပေႃးၼႆ ၸွင်ႇပိူၼ်ႈႁွင်ႉၸွမ်းလင်မၼ်းၼမ်မႃး ပေႃးၼႆ။ မိူၼ်မိူင်း ၼႂ်းမိူင်းတႆးၵေႃႈ မၼ်းၸိူင်ႉသၢႆသၢႆမႃးၶဝ်ႁွင်ႉၼၼ်ႉၼႃႇ ၸွင်ႇပိူၼ်ႈႁွင်ႉၸွမ်းလင်မၼ်းၼမ် ပေႃးၼႆ။ ထဝ်ႈထဝ်ႈၼုမ်ႇၼုမ်ႇ မုၼ်ၸဝ်ႈမုၼ်ၸၢင်း ၵိုတ်းမေႃႁွင်ႉမူတ်းၸႂ်ဢႃႈ ၸင်ႇဝႃႈၼၼ်ၼႃႇ ပေႃးၼႆ။ ပေႃးၶၢဝ်းၵတ်းၼႆၵေႃႈ လွင်ႈၵႂၢမ်းၶၢဝ်းၵတ်း ၸင်ႇဢွၵ်ႇ ပေႃးၼႆ ဢွၼ်ၵၼ်ႁွင်ႉဢႃႈ သေၼေႃႈ။ ပေႃးၶၢဝ်းမႆႈၼႆၵေႃႈ လွင်ႈၵႂၢမ်းၶၢဝ်းမႆႈ ၸင်ႇဢွၼ်ၵၼ်ႁွင်ႉ ပေႃးၼႆ။ ႁွင်ႉၼႃႇၼေႃႈ ႁဵတ်းၼႆၼႆၼႃႇၼေႃႈ ႁဝ်းဝႃႈသႃႇတီႈဝၢင်းၵေႃႈ ၵမ်းၼႆႉ လွင်ႈဝႃႈ ဝတ်ႉ ဝူၺ်ႇလူႉဝူၼ်ႇ ၵျွင်းၽြႃးပဵၼ်ၸဝ်ႈၼႆႉ ၵေႃႉဢမ်ႇလႆႈၽႅဝ်ၼႆႉ မိူၼ်ၵၼ်တင်း ထိုင်မိူင်းၽီ မိူၼ်ၵူၼ်းဢမ်ႇမီးၵႃႈမီးၶၼ်ယဝ်ႉဝႃႈ။ ၵူၼ်းယူႇၼႂ်းမိူင်းယႃႇသၵျူဝ်ႇၼႆႉ ပေႃးဢမ်ႇလႆႈထိုင်ၼႂ်းၵျွင်းဝူၺ်ႇလူႉဝူၼ်ႇၼႆႉ မိူၼ်ၵူၼ်းပႅတ်ႈလၢႆၵူၺ်းဝႃႈ။ ပိူၼ်ႈၵၼ်ႁွင်ႉၽဵင်းၼႆႉၶိုၼ်ႈမႃးၼႃႇ ၵမ်းၼႆႉ။ ပေႃးၽဵင်းၼႆႉၶိုၼ်ႈမႃး ပေႃးၼႆၵေႃႈ ပေႃးၼႆ မႃးထိုင်ၽႂ်ဝႃႈၼႆ ၶဝ်ႈမႃးၼႂ်းႁူၼၢင်းၶေႇမႃႇၼႆႉၼႃႇ ၵမ်းၼႆႉ ၶဝ်ႈမႃးၼႂ်းႁူၼႃႇ။ ၼႃႇ ပေႃးၽဵင်းၶဝ်ႈမႃးၼႂ်းႁူ ပေႃးၼႆ မၼ်းၵေႃႈထၢမ်ဢႃႈ ထၢမ်ၶႃယိင်းမၼ်းၸိူဝ်းၼၼ်ႉ ဢၼ်ၶဝ်ႁွင်ႉၽဵင်းမိူဝ်ႈလဵဝ်ၸိူဝ်းၼၼ်ႉၼႆႉ ဢၼ်တႄႉမၼ်းၼႃႇ ဢၼ်တူႉမၼ်းၼႃႇၼႆႉ ၼႆဝႃႈ။ မၼ်းၵေႃႈယၢမ်ႈၽႅဝ်ၼႃႇ မိူဝ်ႈတၢင်းဝတ်ႉဝူၺ်ႇလူႉဝူၼ်ႇ မိူဝ်ႈပႆႇလူႇပၼ်ၽြႃးပဵၼ်ၸဝ်ႈ ပဵၼ်ၵၢတ်ႇပဵၼ်ၵျွင်း ပဵၼ်ဢူႉယဵၼ်ၼႆႉ မၼ်းၵေႃႈယၢမ်ႈၵႂႃႇၼႃႇ။ ပေႃးဢမ်ႇၸႂ်ႈတႄႉ ၽႂ်တေႁွင်ႉၸဝ်ႈၼၢင်းႁဝ်း ဢၼ်တႄႉတီႈပိူၼ်ႈႁွင်ႉဢိူဝ်ႈၼႆႉ ပေႃးဢမ်ႇတႄႉ ပိူၼ်ႈႁွင်ႉၵႂၢမ်းၼႆႉ ၼႆဝႃႈ။ ပေႃးၼႆၵေႃႈ ၶႅၼ်းၼႆႉပဵၼ်သင် ပေႃးၼႆ ၼိုင်ႈၶႅၼ်း သေႃႇပၼ်ၸႂ်မၼ်းၼၼ်ႉၼႃႇ။ ပေႃးၼႆၵေႃႈ ယင်းပေႃးၼႆ ၵဝ်ၼႆၵေႃႈ ပေႃးဢမ်ႇလႆႈၵႂႃႇ ပေႃးၼႆ ၵဝ်ၼႆၵေႃႈ မိူၼ်ၵူၼ်းပႅတ်ႈလၢႆၵူၺ်းလူးၼႆ မိူၼ်ၵူၼ်းဢမ်ႇမီးၵႃႈမီးၶၼ်ၵူၺ်းလူးၼႆ ၼႆ ပဵၼ်ၼင်ႇဝႃႈ ပေႃးၼႆ ၶႂ်ႈၵႂႃႇၼႃႇ ၵမ်းၼႆႉ ၼေႃႈ။ ယေႃးၵီႇၵေႃႈ ဢမ်ႇၶႂ်ႈၵႂႃႇ ပေႃးၼႆ ပေႃးပဵၼ်ၶႂ်ႈၵႂႃႇၼႃႇ ၼေႃႈ။ တႃႇထႆးပႃၼႆႉ ပေႃးပိူၼ်ႈယၢမ်ႈၽႅဝ်ၵေႃႈ ပႅတ်ႈလၢႆၵၼ် ၶဝ်ပဵၼ်ဢဝ်ၼႆ ၵႃႈလႆႈၶၢတ်ႈၵႃးၵႂႃႇ ၵႆၵႆၸမ်ၸမ် ၸႂ်ႈႁိုဝ်ၼေႃႈ။ မိူၼ်မိူဝ်ႈဝႃးၼႆႉၼႃႇ ၸဝ်ႈသြႃႇသုၶမ်းဢွၼ်ႇႁဝ်း ၵႂႃႇတီႈတၢတ်ႇလႂ် ပေႃးၼႆ တၢတ်ႇတႃႈသၢႆးၼႆႉ တၢင်းယၢပ်ႇတႄႉယၢပ်ႇဝႃႈ တေထမ်းမၼ်းဢဝ်ဝႃႈ ၼေႃႈ။ ၵႃးလႅၼ်းၶလူႇသႃႇၶလူႇသိူဝ်ႇၼႆႉ ၵႂႃႇၵွႆမႃးမူတ်း တေထမ်းမၼ်းၼႆႉၼႃႇ ဢဝ်ၼႂ်းတၢင်းသဵၼ်ႈၼႆႉ ဢမ်ႇၶႂ်ႈဝႃႈႁိုဝ်ၼေႃႈ။ ၸဝ်ႈသြႃႇသုၶမ်း ၶႂ်ႈၵႂႃႇၵၼ်ၵႂႃႇလႄႈ ၼႆၵေႃႈ ၵႂႃႇမိူဝ်ႈဝႃးၼၼ်ႉၼႃႇၼေႃႈ ၵႂႃႇမႃးဝႃႈၼေႃႈ တီႈၼမ်ႉပၢင် လႆၸူးၼမ်ႉၶူင်းၼၼ်ႉ ၵႂႃႇၽႅဝ်မႃးမိူဝ်ႈဝႃးဝႃႈၼေႃႈ။ ထႅင်ႈဢိတ်းမႃး တေၸၢပ်ႈၵႂၢမ်းႁႂ်ႈပုင်ႈၼႆ တႅမ်ႈဝႆႉၼၼ်ႉၵေႃႈၼေႃႈ။ လွင်ႈဝႃႈ လီၵႂႃႇ လီမူၼ်ႈ လီသိူဝ်းၼၼ်ႉ ဢဝ်ၼေႃႈ။ ၵမ်းၼႆႉ ႁဝ်းလၢတ်ႈၵႅပ်ႈၵႅပ်ႈႁေလႃႈ ၵမ်းၼႆႉ လၢတ်ႈၵႅပ်ႈၵႅပ်ႈႁေလႃႈ။ ၵမ်းၼႆႉ ၼၢင်းၶေႇမႃႇၼႆႉ ပေႃးၼႆ ၸွမ်းၸႃႉၸွမ်းတၢင်းၵေႃႈ ပိူၼ်ႈႁွင်ႉၽဵင်းၼႆႉ ပေႃးဢူၼ်လူင်းၵႂႃႇ ၵႂႃႇၼႂ်းသႅင်ၼမ်ႉလႃႉ ၼမ်ႉၼဵင်ႈ ၼမ်ႉၸဵမ်း သႅင်ဢလူဝ်ႇ ပိူၼ်ႈႁွင်ႉဝႃႈ ဢူၼ်လူင်းၵႂႃႇ မၼ်းၵႂႃႇတီႈလႂ်ၵေႃႈ မၼ်းယိၼ်းတိၵ်းတိၵ်းဢဝ်ဝႃႈ ၼေႃႈ။ ၼႂ်းႁၢင်ႈၼႂ်းႁေႃၵူၼ်း ႁဵတ်းၶဝ်ႈႁဵတ်းၽၵ်းၵႂႃႇၼႆႉၵေႃႈ ႁွင်ႉၽဵင်းၼႆႉတိၵ်းတိၵ်းဢႃႈ ၶဝ်ပိူၼ်ႈႁွင်ႉၽဵင်းၵၼ်လႄႈ ၼေႃႈ။ ဢူၼ်လူင်းၵႂႃႇဝႃႈ တဵမ်ဝၢၼ်ႈတဵမ်မိူင်း ပေႃးၼႆၵေႃႈ ၵဝ်ၼႆႉ လူဝ်ႇၵႂႃႇၼႆ ပဵၼ်သုၼ်ဢူႉယဵၼ်ႁဝ်း ၵူႈပွၵ်ႈၼႆႉ လူဝ်ႇပၼ်ၽြႃးပဵၼ်ၸဝ်ႈၵေႃးရမၼႆႉဝႃႈ လီမူၼ်ႈလီသိူဝ်းၼႃႇဝႃႈ ဢၼ်ၼႆႉ ၶႂ်ႈၵႂႃႇၼႆ ပေႃးၶႂ်ႈၵႂႃႇပေႃးၼႆ ႁဵတ်းၵႅင်လၢတ်ႈ ၼၢင်းၸႂ်ႉမၼ်းၸိူဝ်းၼၼ်ႉၼႃႇ ၵဝ်ၶႂ်ႈၵႂႃႇတူၺ်းယဝ်ႉမႃး ၼႆၼေႃႈ လၢတ်ႈမႃး ၵဝ်ၸႃႉၶႂ်ႈၵႂႃႇတူၺ်းယဝ်ႉမႃးၼႆ တႃႇႁႂ်ႈၸႂ်မၼ်းဝႃႈ တေၶႂ်ႈၵႂႃႇလႃႈၼႆ ပေႃးၼႆ ၶဝ်ၵေႃႈလႆႈၸႂ်ႉၶၢဝ်းယၢမ်းႁိမ်မွၵ်ႈ ႁဝ်းလၢမ်းတူၺ်းၵႂႃႇ ႁိမ်မွၵ်ႈ 4-5 လိူၼ်ၼေႃႈ။ တႃႇတေတႅမ်ႈၵႂၢမ်းလႆႈႁေ တႃႇတေမီးၵူၼ်းသဵင်လီမႃးႁွင်ႉၽဵင်းလႆႈႁေ တႃႇတေမႃးၶဝ်ႈႁူမၼ်းၼႆ ပေႃးၼႆ ၵေႃႈလႆႈၸႂ်ႉၶၢဝ်းယၢမ်းပၼ်ၼၼ်ႉၵွၼ်ႇ။ ၵမ်းၼႆႉမၼ်းၵေႃႈဝႃႈ ၵဝ်ၶႂ်ႈၵႂႃႇလႄႇတူၺ်းၵမ်းမႂ်းၼႆ။ ပေႃးၶႂ်ႈၵႂႃႇလႄႇ ပေႃးၼႆၵေႃႈ ပေႃးၼႆ ၶုၼ်ႁေႃၶမ်းပေႃးထၢမ် ပေႃးလၢတ်ႈဝႆႉၼႃႇၼေႃႈ သေႃႇသူၼ်းဝႆႉၼၢင်းၸႂ်ႉၼၼ်ႉၼႃႇ သူပႂ်ႉတူၺ်း ဢၵျေးၼၢင်းမိူင်းၶေႇမႃႇ ပေႃးဝႃႈမၼ်းၶႂ်ႈၵႂႃႇ ပေႃးၼႆ မႃးပွင်ႇၶၢဝ်ႇၵဝ်ဝႆးဝႆးၼႃႇ။ ၽိူဝ်ႇလၢတ်ႈမႃးဝႃႈ ၵဝ်ၶႂ်ႈၵႂႃႇလႃႈမႂ်း ပေႃးၼႆၵေႃႈ ၶဝ်ၵေႃႈလၢတ်ႈၼႆၼၼ်ႉ ၸဝ်ႈၼၢင်းၶေႇမႃႇ ဝႃႈၶႂ်ႈၵႂႃႇလႄႇၼႂ်းၵျွင်း ၵူၺ်ႇလူႉဝူၼ်ႇၶဝ်ဝႃႈၼႆၵေႃႈ ဝႃႈၼႆၵေႃႈ ၸတ်းၵမ်းလဵဝ်ၼၼ်ႉၼေႃႈ ႁဝ်းလၢတ်ႈၵႅပ်ႈၵႅပ်ႈလႃႈ ၸတ်းဢႃႈ။ ၵေႃႈပေႃးၸဝ်ႈၼၢင်းၶႂ်ႈၵႂႃႇ ပေႃးၼႆၵေႃႈ ပေႃးၼႆ ၸဝ်ႈၶုၼ်ႁေႃၶမ်းႁဝ်း တေၸတ်းလေႃႉယထၢင်ႇပၼ်ၶဝ်ဝႃႈ ၸဝ်ႈၼၢင်းၶႂ်ႈၵႂႃႇၶၢဝ်းလႂ်ၼႆ ၶဝ်ဝႃႈ ၵမ်းမၼ်းမႃးဝူၼ်ႉဝႃႈ ၼၢင်းၶေႇမႃႇၼေႃႈ မႃးဝူၼ်ႉၸိူင်ႉႁိုဝ်ဝႃႈၼႆ ၵႂႃႇၼႂ်းၵျွင်းၼႆႉ ဢမ်ႇၵႃႈႁိုဝ်မႃးၼႆ ၵူဝ်ၵႂႃႇၺႃးၶဝ်ဝႃႈၼႆ ၵူဝ်ၵႂႃႇၺႃးၽြႃးပဵၼ်ၸဝ်ႈလႄႈ မၼ်းၸဝ်ႈႁေႃးတြႃး လၢတ်ႈၼၼ်ႉ ၵဝ်ၵူဝ်ၼၼ်ႉၵူၺ်းၼႆဝႃႈ ပေႃးၼႆ ၵဝ်တေဝူၼ်ႉဝႃႈ ၵဝ်တေၵႂႃႇၶၢဝ်းယၢမ်း ဢၼ်ၽြႃးပဵၼ်ၸဝ်ႈဢမ်ႇမီးၵျွင်းၼႆဝႃႈ ၵမ်းၼႆႉ မၼ်းလိူၵ်ႈဝႃႈ ၶၢဝ်းလႂ်ဝႃႈၼႆ ၶၢဝ်းၽြႃးပဵၼ်ၸဝ်ႈဢမ်ႇမီးၵျွင်းၼႆ ၶၢဝ်းလႂ်ဝႃႈၼႆ ၶၢဝ်းၽြႃးပဵၼ်ၸဝ်ႈဢွၵ်ႇၵႂႃႇတုင်းသွမ်းၼၼ်ႉၼႃႇ။ မၼ်းတေလိူၵ်ႈၵႂႃႇၶၢဝ်းၼၼ်ႉဝႃႈ ၵမ်းၼႆႉ လိူၵ်ႈၵႂႃႇမွၵ်ႈ 7-8 မူင်းၵၢင်ၼႂ်ၼႆဝႃႈ။ ၼႃႇ ပေႃးၼၼ်ၵေႃႈ မိူဝ်ႈၽုၵ်ႈ ၶႃႈၶႂ်ႈၵႂႃႇမွၵ်ႈ 8 မူင်း 9 မူင်းၼႆဢေႃႈ ၼႆဝႃႈ။ မၼ်းလိူၵ်ႈၶၢဝ်းယၢမ်း ၽြႃးပဵၼ်ၸဝ်ႈ ၵႂႃႇတုင်းသွမ်းၼၼ်ႉၼႃႇ။ လီယဝ်ႉ မၼ်းၵေႃႈ ၵမ်းၼႆႉ ၶုၼ်ႁေႃၶမ်း ၶိုၼ်းသင်ႇမႃး ၵႂၢမ်းၶေႃႈၼိုင်ႈ သင်ႇၼၢင်းမိူင်းၶဝ်မႃး သူၸိူဝ်းၼႆႉၼႆဝႃႈ ပေႃးဝႃႈ ၼၢင်းမိူင်းၶေႇမႃႇ ၵႂႃႇၼႂ်းၵၢၼ်ၼႂ်းၵျွင်း ၵႂႃႇလႄႇတူၺ်း ပေႃးၼႆ ပေႃးပႆႇၶဝ်ႈတူၺ်းၼႂ်းၵျွင်းၽြႃးပဵၼ်ၸဝ်ႈၼႆ ယႃႇပေပၼ်မႃးၼႆ ႁႂ်ႈၶဝ်ႈတူၺ်းၼႂ်းၵျွင်းၽြႃးပဵၼ်ၸဝ်ႈၵမ်းၼိုင်ႈၼႆ ပဵၼ်ႁိုဝ်ၵေႃႈယဝ်ႉ ႁႂ်ႈၶဝ်ႈတူၺ်းၵမ်းၼိုင်ႈ ၶိုၼ်းပွၵ်ႈမႃးၼႆ လၢတ်ႈၶေႃႈၼၼ်ႉၼႆၼၼ်ႉ လႆႈ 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 ပဵၼ်ႁၢင်ႈ မၼ်းဢမ်ႇလိူၵ်ႈၶၢဝ်းလႃႇ ပေႃးၼႆ ၼၢင်းၶေႇမႃႇ ပေႃးၼႆ လိူၵ်ႈၶၢဝ်း ဢၼ်ၽြႃးပဵၼ်ၸဝ်ႈ ဢမ်ႇမီးၵျွင်းၼၼ်ႉၼႃႇ ၶဝ်ႈတူၺ်းပဵၼ်ႁၢင်ႈၼႆၼေႃႈ။ ပေႃးၼၼ်လႄႈ ပေႃးၵႂႃႇၶၢဝ်းမီးၵျွင်း ပေႃးၼႆ ၵူဝ်လႆႈႁၢင်ႈ ပေႃးၼႆ ၵူဝ်လႆႈထွမ်ႇတြႃးၵူၺ်း မၼ်းၵူဝ်တၢင်ႇမဵဝ်းၼေႃႈ ၼႆႉၼႃႇ။ ႁဝ်းလႃႈၵဵပ်းၵဵပ်းပႆလႃႈ ၵေႃႈလႆႈၵႂႃႇယဝ်ႉ မိူဝ်ႈၽုၵ်ႈမႃး 7-8 မူင်း ပၼ်ႇတူၺ်းၼႂ်းၵၢၼ်ၼႂ်းၵျွင်း ၶၢဝ်းယၢမ်းသင်ႇၶႃႇၶဝ် ပိူၼ်ႈၵႂႃႇၶၢမ်ႇသွမ်း ပၼ်ႇတူၺ်းပုၼ်ႉၼႃႇ။ ဝၼ်းၼၼ်ႉသမ်ႉပဵၼ်သင်ၼႆ ၽြႃးပဵၼ်ၸဝ်ႈၼႆႉ ပေႃးဝႃႈ ၵၢင်ၼႂ်ၸဝ်ႉၸဝ်ႉ မွၵ်ႈ 2 မူင်း 3 မူင်းၼႆပုၼ်ႉၼႆ တိုၼ်းလုၵ်ႉ ၸဝ်ႉၸဝ်ႉပႃးလဵဝ်လႄႈ ဢဝ်ၺၢၼ်ႇၶဝ်ၸဝ်ႈၼႆႉ တိုၼ်းသွၵ်ႈတူၺ်း ဝေႇၼေႇယသတ်ႉတဝႃႇ ၼႂ်းလူၵ်ႈၵမ်ႇၽႃႇၼႆႉ သွၵ်ႈတူၺ်းၵူႈဝၼ်း။ ဢၼ်ၼႆႉပဵၼ် ဝူတ်ႈတြႃး ၽြႃးပဵၼ်ၸဝ်ႈၼိုင်ႈသူႇၼႃႇ။ ဝေႇၼေႇယသတ်ႉတဝႃႇ ၵေႃႉလႂ် ၽီလႂ် ပႃးလႂ် သတ်ႉတဝႃႇတူဝ်လႂ် ၸၢတ်ႈၵွၼ်ႇဝၼ်းလင်လႆႈႁဵတ်းတၢင်းလီၵုသူဝ်ႇမႃးဢေႃႈၼႆ ၸၢတ်ႈၼႆႉ တေလႆႈႁေႃးတြႃးပၼ်ဢၼ်လႂ်လႄႈ ႁႂ်ႈၶဝ်လႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶဝ်ႈၼိပ်ႉပၢၼ်ႇၵၼ် ဝႃႈၼႆ ပဵၼ်ပႃးလႂ် ပဵၼ်ၵေႃႉလႂ် ဝႃႈၼႆၵေႃႈၼႆ ၽြႃးပဵၼ်ၸဝ်ႈၼႆႉ ဝႃႈၵၢင်ၼႂ်ၸဝ်ႉၸဝ်ႉၼႆႉ တိုၼ်းလႆႈလုၵ်ႉၵူႈဝၼ်းၼႆလႄႈ ဢဝ်ၺၢၼ်ႇၶဝ်ၸဝ်ႈ တိုၼ်းလႆႈသွၵ်ႈတူၺ်းဝႃႈ ၼႃႇ တိုၼ်းလႆႈသွၵ်ႈတူၺ်းမၢၼ်ႇမၢၼ်ႇဝႃႈၼႆ ၵူႈဝၼ်းၵမ်းလဵဝ်ဝႃႈ တေႃႇပေႃးၶဝ်ၼိပ်ႉပၢၼ်ႇ လႆႈသွၵ်ႈတူၺ်းၼႆၵူႈဝၼ်းၼႃႇ။ ၽိူဝ်ႇသွၵ်ႈတူၺ်းဝႃႈၼႆ မိူဝ်ႈၼႆႉႁၼ်ၽႂ်ဝႃႈၼႆ ႁၼ်ၼၢင်းၶေႇမႃႇၼႆႉၼႃႇ။ ဢလူဝ်း ဢၼ်တေမႃးပဵၼ်ပိၵ်ႇၶႂႃၵေႃႈ ၽြႃးပဵၼ်ၸဝ်ႈ ၼၢင်းၶေႇမႃႇၼႆႉ ပေႃးၼႆ ပေႃးမၼ်းလႆႈတြႃးယဝ်ႉ ပေႃးမႃးပဵၼ်ရႁၢၼ်းၼၢင်းယိင်းယဝ်ႉ ပေႃးၼႆ ၼႂ်းရႁၢၼ်းၼၢင်းယိင်း ပၢၼ်ၽြႃးပဵၼ်ၸဝ်ႈၼႆႉ ပေႃးၼႆ မၼ်းပဵၼ် ပိင်ႇၺႃႇၽႆးၽၢႆ လႅတ်းလိူဝ်ပိူၼ်ႈ ပဵၼ်မၢႆၼိုင်ႈ ၼႂ်းပၢၼ်ၼၼ်ႉၵမ်းလဵဝ်ဢႃႈ။ ၼၢင်းၵေႃႉၼႆႉၵေႃႈ ၼႃႇ ပဵၼ်မၢႆၼိုင်ႈ ပဵၼ်ပိၵ်ႇၶႂႃၽြႃးပဵၼ်ၸဝ်ႈၵမ်းလဵဝ်ဢႃႈ။ ပေႃးပဵၼ်ရႁၢၼ်းမႃးဝႆႉလႄႈ မႃးပေႃးၼႆၼေႃႈ ငၢႆႈငၢႆႈၼႃႇ။ ၵမ်းၼႆႉ ၽိူဝ်ႇၽြႃးပဵၼ်ၸဝ်ႈတူၺ်းၵၢင်ၼႂ်ပေႃးၼႆ ႁၼ်ဢဝ်ၼႃႇ ဢေႃႈ မိူဝ်ႈၼႆႉ လုၵ်ႈႁၵ်ႉတပႄးၵဝ် ၼၢင်းၶေႇမႃႇ ၵူဝ်လႆႈၺႃးၵဝ်ၽြႃးလႄႈ တေလၵ်ႉမႃး ၶၢဝ်းၵဝ်ဢမ်ႇမီးၵျွင်း ၸႂ်ႈယဝ်ႉ ပေႃးၼႆၵေႃႈ ၽြႃးပဵၼ်ၸဝ်ႈႁၼ်ဝႆႉယဝ်ႉၼႃႇ။ ပေႃးႁၼ်ဝႆႉယဝ်ႉ ပေႃးၼႆၵေႃႈ ၶၢဝ်းၶၢမ်ႇသွမ်းၼႆႉ ပေႃးၵူႈဝၼ်း ပေႃးၼႆ ၽြႃးပဵၼ်ၸဝ်ႈၼမ်းၼႃႈလႄႈ ၵႂႃႇၶၢမ်ႇသွမ်းၼႂ်းဝဵင်းၼၼ်ႉၼႃႇ။ ၵွပ်ႈၼႆလႄႈ ၽိူဝ်ႇၵႂႃႇၶၢမ်ႇသွမ်းၼႂ်းၵၢင်ဝဵင်းၼႆ ပေႃးၼႆ ပိူၼ်ႈပွႆႇၸၢင်ႉမႃးတေႃးၽြႃးပဵၼ်ၸဝ်ႈၼႆ ပဵၼ်ၸိူင်ႉၼႆၼၼ်ႉၼႃႇ ၼႃႇ။ ၽိူဝ်ႇမိူဝ်ႈၼႆႉ ပေႃးၼႆ ၽြႃးပဵၼ်ၸဝ်ႈဢမ်ႇၵႂႃႇၶၢမ်ႇသွမ်းဢဝ်ၼႃႇ။ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈမႁႃႇမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၶဝ် ဢွၼ်ႁူဝ်ၼမ်းၼႃႈသင်ႇၶႃႇ ၸဝ်ႈၵႂႃႇၶၢမ်ႇသွမ်းလႃႈ ပေႃးၼႆ ဢွၼ်ၵၼ်ၵႂႃႇ။ ၽြႃးပဵၼ်ၸဝ်ႈၼႆႉ ပေႃးၼႆ ယူႇပႂ်ႉၼႂ်းၵျွင်း တဵတ်ႈတဵတ်ႈပႂ်ႉၼႂ်းၵျွင်းယဝ်ႉ မိူဝ်ႈၼႆႉ ၵႂႃႇၶၢမ်ႇသွမ်း။ ၵမ်းၼႆႉ ၼၢင်းၶေႇမႃႇၵေႃႈ ၶဝ်ႈမႃးၵေႃႈၼႆ မၼ်းထၢင်ႇဝႃႈၽႂ်ၼႆ ထၢင်ႇဝႃႈၽြႃးပဵၼ်ၸဝ်ႈမီးၵျွင်း ၵႂႃႇၶၢမ်ႇသွမ်းမူတ်းယဝ်ႉၼႆၼၼ်ႉၼႃႇ ၼႃႇ။ မၼ်းၵေႃႈမႃးၼႅတ်ႈမႃး မႃးပၼ်ႇတူၺ်း တၢမ်လင်ဢမိင်ႉၶုၼ်ႁေႃၶမ်း လၢတ်ႈမႃးဝႃႈ ႁဝ်းလႆႈၵႂႃႇငွၵ်ႈတူၺ်းၵျွင်းၽြႃးပဵၼ်ၸဝ်ႈၵမ်းၼိုင်ႈ လႆႈၶႂ်ႈပွၵ်ႈၶႃႈဝႃႈ။ မၼ်းၵေႃႈလဵပ်ႈတူၺ်းၼႂ်းၵၢၼ်ၼႂ်းၵျွင်းယဝ်ႉ တူဝ်မူတ်းယဝ်ႉ ပေႃးၼႆၵေႃႈ ပေႃးၼႆ ၸမ်တေပွၵ်ႈၼၼ်ႉ ပေႃးၼႆ ၸင်ႇၵႂႃႇ ၽုၺ်ႇၽၵ်းတူလႄႈ ငွၵ်ႈတူၺ်းၵျွင်းၽြႃးပဵၼ်ၸဝ်ႈၼၼ်ႉ ပေႃးဢဝ်ၼႂ်းပိုၼ်း ႁဝ်းဝႃႈၸိူင်ႉၼႆႁိုဝ် ယၢမ်ႈယိၼ်းၼေႃႈ။ ၸိူဝ်းယၢမ်ႈယိၼ်းၵေႃႈ ယိၼ်းယူႇၼႆၼေႃႈ။ ၽြႃးပဵၼ်ၸဝ်ႈမီးယူႇၼႂ်းၵျွင်းၼၼ်ႉၼႃႇ ၽိူဝ်ႇၵႂႃႇပိုတ်ႇၽၵ်းတူၵျွင်းၽြႃးပဵၼ်ၸဝ်ႈ ငွၵ်ႈတူၺ်း ပေႃးၼႆၵေႃႈ ပေႃးၼႆ ဢေႃႈ ၽြႃးပဵၼ်ၸဝ်ႈ ၶိုၼ်းဢဝ်ၽုင်းတၶူဝ်းလႄႈ ၽၢၼ်ႇသၢင်း ႁဵတ်းဝႆႉ ႁၢင်ႈၼၢင်းယိင်း ဢၼ်ႁၢင်ႈလီလီၵေႃႉၼိုင်ႈလႄႈ ပေႃးၼႆ ဢဝ်ဝီးပၼ်ၽြႃးပဵၼ်ၸဝ်ႈၼၼ်ႉ ၸင်ႇႁဝ်းယၢမ်ႈႁၼ်ႁိုဝ် ၼႂ်းဢၼ်ပိူၼ်ႈတႅမ်ႈဝႆႉ ထၢင်ႇၸၢတ်ႈၸိူဝ်းၼၼ်ႉၼႃႇ ယၢမ်ႈႁၼ်ၸႃႉ ဢၼ်ၼႆႉၼႃႇ ၽိူဝ်ႇမၼ်းၵႂႃႇၽုၺ်ႇၽၵ်းတူငွၵ်ႈတူၺ်း ပေႃးၼႆ ၵႂႃႇႁၼ်ၼၢင်းယိင်းယိပ်းဝီးႁေလႄႈ ဝီးပၼ်ၽြႃးပဵၼ်ၸဝ်ႈၼႃႇ ၵမ်းၼႆႉ ၽိူဝ်ႇႁၼ်ၸိူင်ႉၼႆ ပေႃးၼႆ ၼၢင်းၶေႇမႃႇ လွမ်ဝူၼ်ႉၼႂ်းၸႂ်မၼ်းဝႃႈ ၼၢင်းယိင်းဢၼ်ယိပ်းဝီးႁေလႄႈ ဝီးပၼ်ၽြႃးပဵၼ်ၸဝ်ႈၼၼ်ႉ ပေႃးၼႆ ပေႃးမၼ်းလႄႈတင်းၵဝ်တႅၵ်ႈၵၼ်ၼႆ ပေႃးၼႆ မၼ်းႁၢင်ႈလီလိူဝ်ၵဝ်ၼႆ ၼႆဝႃႈ။ ဝႃႈၵႆၵေႃႈ ဢေႃႈ ၼၢင်းၵေႃႉၼၼ်ႉ ႁၢင်ႈလီလိူဝ်ၵဝ်ၼႆ ၼႆဝႃႈ။ မၼ်းဝူၼ်ႉၼႂ်းၸႂ်မၼ်း ၼၢင်းၶေႇမႃႇ။ ၵူၼ်းႁၢင်ႈလီၼႆ ပေႃးၼႆ ပေႃးၶဝ်ၵႂႃႇႁၼ်ၼၢင်းႁၢင်ႈလီ ပေႃးၼႆ ၸင်ႇၶဝ်ၸႂ်ၸပ်း ပေႃးၼႆ သၽေႃးလေႃးၵမုင်းၵူၼ်း ၸင်ႇၸႂ်ၸပ်း ပေႃးၼႆ ၸႂ်ၸပ်း ၼႆႉပဵၼ်သၽေႃးလေႃးၵမုင်းၵူၼ်းၼႃႇ ၸႂ်ႈၼေႃႈ။ ၼေႃႈ သၽေႃးပဵၼ်မဵဝ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁူႉၸႂ်မၼ်းယဝ်ႉၼႃႇ။ ဢၵျွင်းဝႃႈ မၼ်းၵႂႃႇငွၵ်ႈတူၺ်းၵျွင်းၽြႃးပဵၼ်ၸဝ်ႈၼႆ ပေႃးၼႆ ၼၢင်းၶေႇမႃႇၼႆႉ မၼ်းဢမ်ႇၸႂ်ၸပ်းၽြႃးပဵၼ်ၸဝ်ႈဢႃႈ ၵေႃႈဝႃႈၼႆ ၵႂႃႇၸႂ်ၸပ်းၽႂ် ပေႃးၼႆ ၵႂႃႇၸႂ်ၸပ်းၼၢင်းယိင်းၵေႃႉၼၼ်ႉၵူၺ်းဢႃႈ။ ဢလူဝ်း ၵဝ်ဝႃႈၵဝ်ႁၢင်ႈလီၼႆ ပေႃးၼႆ ပေႃးတႅၵ်ႈၼၢင်းဢၼ်ဢဝ်ဝီးဝီးပၼ်ၽြႃးပဵၼ်ၸဝ်ႈၼႆ ပေႃးၼႆ ၵဝ်ၼႆႉ ဢမ်ႇၶိုတ်းၶီတိၼ်မၼ်းလႆႈၵႃႈၼႂ်းၼႆ။ ၼၢင်းၶေႇမႃႇ လွမ်လွမ်ႁေလႄႈ ဢဝ်ဝူၼ်ႉၼႂ်းၸႂ်မၼ်းၼၼ်ႉၼႆဝႃႈ လီၶဝ်ႈၸႂ်ဢႃႈ ပေႃးၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈ ပႆႇလၢတ်ႈၵႂၢမ်းႁေလႄႈ ဢဝ်တြႃးသင်ႇသွၼ်ပၼ်မၼ်းၼႃႇ။ ဢဝ်သင်သင်ႇသွၼ်ဝႃႈၼႆ ဢဝ်တြႃးသင်ႇသွၼ်ပၼ်မၼ်းၼႃႇ။ သင်ႇသွၼ် ၶႂ်ႈဝႃႈသင်ႇသွၼ်ဢၼ်ၼၼ်ႉလႃႇ ပေႃးၼႆ ပေႃးႁဝ်းၶႂ်ႈလႆႈတြႃး ပေႃးၼႆ ႁဝ်းတေလႆႈယွမ်းမႃႇၼ တေလႆႈယွမ်းငႆႈၵေႃႈ ဢေႃႈ တေလႆႈယွမ်းမႃႇၼ ၼေႃႈ။ ပေႃးႁဝ်းဢမ်ႇယွမ်းမႃႇၼႁဝ်း ပေႃးၼႆ မၼ်းဢမ်ႇလႆႈတြႃးၼႃႇ တေလႆႈယွမ်းမႃႇၼ ၼေႃႈ။ ၼၢင်းၶေႇမႃႇၼႆႉ ဢၼ်မၼ်းၸႂ်ၽႅၼ်သုင်တီႈတူဝ်မၼ်း ဢၼ်မၼ်းၸႂ်တိတ်းတီႈတူဝ်မၼ်းၼၼ်ႉ ပဵၼ်ၸႂ်ၼၼ်ႉလႃႇ ပေႃးၼႆ ပဵၼ်ၸႂ်ဝႃႈ ၵဝ်ႁၢင်ႈလီၼႆ ပဵၼ်ၸႂ်ငႆႈၵေႃႈ ၸႂ်မႃႇၼၼႆႉၼႃႇ ၸႂ်ဢၼ်ၼႆႉၼႃႇ ၸႂ်ၽႅၼ်သုင်ဢၼ်ၼႆႉ ၸႂ်ႈယူႇလႃႇၼေႃႈ။ ၽိူဝ်ႇမႃးႁၼ်ၼၢင်းယိင်း ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းဝႆႉ ပေႃးၼႆၵေႃႈ ၸႂ်ပဵၼ်ၼႆၵေႃႈ ပေႃးၼႆ မႃႇၼမၼ်း ဢေႃႇတူဝ်ႇမႅတ်ႉတိၵ်ႉ ယွမ်းၵႂႃႇမၼ်းၼႃႇ။ မႃးလဵဝ်ၼႆႉ ၵဝ်ၼႆႉ ပေႃးတႅၵ်ႈၼင်ႈၼႆ ပေႃးၼႆ ၵဝ်ဢမ်ႇၸႂ်ႈႁၢင်ႈလူႇၼႆ ၵဝ်ၼႆႉ ဢမ်ႇႁၢင်ႈလီတႄႉတႄႉလူင်ၼႆ ပေႃးၼႆ ၸွင်ႇမၼ်းယွမ်းမႃႇၼမၼ်း ပေႃးၼႆ ယွမ်းၵႂႃႇဢိတ်းၼႃႇဝႃႈ။ ၽိူဝ်ႇမႃႇၼမၼ်းယွမ်းၵႂႃႇ ပေႃးၼႆ မၼ်းၶိုၼ်းဝူၼ်ႉထႅင်ႈၶေႃႈၼိုင်ႈဝႃႈ ဢၼ်ပိူၼ်ႈဝႃႈ ၽြႃးပဵၼ်ၸဝ်ႈၼႆႉ ႁေႃးတြႃး ဢၼိၵ်ႉၸ တုၵ်ႉၶ ဢၼတ်ႉတ ႁေႃးတြႃး တူဝ်တူႇတူဝ်ၼဝ်ႈ ဢၼ်ဝႃႈၼႆႉ ထၢင်ႇၼႆႉ ဢမ်ႇၸႂ်ႈယူဝ်ႉ ပိူၼ်ႈပႅတ်ႈၵဝ်ၵူၺ်းယူဝ်ႉဝႃႈ။ သင်ၸိုဝ်ႈဝႃႈ ၽြႃးပဵၼ်ၸဝ်ႈ ႁေႃးတြႃးတႄႉ ပေႃးၼႆ ဢၼ်ၼႆႉတႄႉ ပေႃးၼႆ ၼၢင်းႁၢင်ႈလီၵေႃႉၼႆႉ ႁိုဝ်မႃးႁိမ်းၽြႃးပဵၼ်ၸဝ်ႈလႃႇၼႆ မၼ်းၶိုၼ်းဢီႈသင် ပေႃးၼႆ မၼ်းၶိုၼ်းဝူၼ်ႉတူၺ်းၼႆဝႃႈ ၵမ်းၼႆႉ ၼၢင်းၶေႇမႃႇၼႃႇ ယူႇတီႈၽၵ်းတူလႄႈ ပိုတ်ႇၽၵ်းတူတူၺ်းၸိူင်ႉၼႆၵေႃႈလႆႈ ဝူၼ်ႉဢၼ်ၼႆႉဝႃႈၼႆ တူၺ်းလူး မၼ်းပႆႇၶဝ်ႈၵႂႃႇၼင်ႈၼႆ ၽိူဝ်ႇတူၺ်းယဝ်ႉ ပေႃးၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉၵႂႃႇ မႃးထိုင်မႃးၽုၺ်ႇၽၵ်းတူ မေႃႈတေၶဝ်ႈ တေဢမ်ႇၶဝ်ႈၼႆၵေႃႈ ဢမ်ႇလီသေၼေႃႈ။ ၶဝ်ႈၵႂႃႇၼင်ႈတူၺ်းၵမ်းဢူၺ်းၵႃႈၼႆႉ မၼ်းၶဝ်ႈ ၼၢင်းၶေႇမႃႇ ၶဝ်ႈၵႂႃႇၼင်ႈႁေလႄႈ ၵေႃႈငွၵ်ႈတူၺ်းၼၼ်ႉၼႃႇ ၵၼ်ၼႃႇၼေႃႈ။ ၽြႃးပဵၼ်ၸဝ်ႈတႄႉ ႁူႉဝႃႈ ၼၢင်းၶေႇမႃႇ ၸႂ်တိတ်းၽႂ်ဝႃႈၼႆ ၸႂ်တိတ်းတီႈၼၢင်းႁၢင်ႈလီ ဢၼ်မီးယူႇၼႆႉၵူၺ်း။ ၼၢင်းၶေႇမႃႇၵေႃႈ ဝူၼ်ႉလွင်ႈၼႆႉ ဝႃႈၼႆၵေႃႈ ၵႃႈၼႆႉ ၽြႃးပဵၼ်ၸဝ်ႈ ၽွင်းၼၢင်းၶေႇမႃႇ တိုၵ်ႉၸႂ်တိတ်းၼၢင်းၼၼ်ႉ တိုၵ်ႉႁၢင်ႈလီယူႇၼၼ်ႉ ဝႃႈၼႆ တၢင်ႇၶိုၼ်းၽၢၼ်ႇသၢင်း ႁၢင်ႈၼၢင်းၼၼ်ႉ ဝႃႈၼႆ ထဝ်ႈၵႂႃႇဢိတ်းၼိုင်ႈၵေႃႈၼႃႇ ယင်းဝႃႈၼႆ ထဝ်ႈၵႂႃႇၵေႃႈၼႃႇ မိူၼ်ၸိူင်ႉဢႃႇယု 40 50 60 မႃး ႁၢင်ႈၵူၼ်းတၢင်ႇပိူင်ဝႃႈၼႆ ပိူင်မႃးၼႃႇ။ ၼၢင်းၶေႇမႃႇတူၺ်း ႁိူဝ်ႉ လုၵ်ႈမိူဝ်ႈၵႆႈၼႆႉ ၼုမ်ႇတႄႉၼုမ်ႇဝႃႈမႂ်း ႁၢင်ႈလီတႄႉႁၢင်ႈလီဝႃႈ မိူဝ်ႈလဵဝ်ၼႆႉ ပဵၼ်ႁိုဝ်မႃးဝႃႈၼႆ ဢူဝ်ႈ ထဝ်ႈၵႂႃႇလူးၼႆႉ ၼိူဝ်ႉၼင်ၵေႃႈ ႁဵဝ်ႇၵႂႃႇလူးၼၼ်ႉ တူၺ်းလူးၼႆႉ ၸႂ်မၼ်းၼႆႉ တိတ်းတီႈလႂ်ဝႃႈၼႆ ၵႂႃႇတိတ်းတီႈႁၢင်ႈၼၼ်ႉၵူၺ်းၼႃႇ ၼၢင်းၶေႇမႃႇ ၸႂ်မၼ်းပိူင်ႈၵႂႃႇၵမ်းၼႆႉ ဢူဝ်ႈ ဢၼ်ႁၢင်ႈလီမိူဝ်ႈၵႆႈၼၼ်ႉ ပေႃးၼႆ ပဵၼ်ႁိုဝ်ၵႂႃႇ ပေႃးၼႆ ထဝ်ႈၵႂႃႇယဝ်ႉ ပိူင်ႈၵႂႃႇယဝ်ႉ လႅၵ်ႈလၢႆႈၵႂႃႇယဝ်ႉ ၸႂ်မၼ်းၼႆႉ ပဵၼ်ၼၼ်ၼၼ်ႉၵႂႃႇ။ ဢၼ်ဝႃႈပိူင်ႈၵႂႃႇယဝ်ႉ လႅၵ်ႈလၢႆႈၵႂႃႇယဝ်ႉ ဢၼ်ၸႂ်မၼ်းတိတ်းၵႂႃႇၵူႈၵမ်း ၵူႈၵမ်းၼၼ်ႉ ပေႃးၼႆ သၽေႃးဢၼ်လႂ်ၶဝ်ႈၸွမ်းၸႂ်မၼ်းလႃႇ ပေႃးၼႆ ပေႃးလၢတ်ႈၵႂၢမ်းပႃႇလိတႄႉဝႃႈ သၽေႃးဢၼိၵ်ႉၸ။ သၽေႃးဢၼ်ၵေႃႈ ဢေႃႈ သၽေႃးဢၼိၵ်ႉၸ ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ၵႂႃႇၼႂ်းၸႂ်မၼ်း တူၺ်းႁၢင်ႈၼၼ်ႉၼႆလႄႈ ပေႃးၼႆ ၼေႃႈ သၽေႃးဢၼိၵ်ႉၸ ပဵၼ်ၵႂႃႇႁင်းမၼ်းၵူၺ်းၼႃႇ။ ဢမ်ႇၸႂ်ႈဝႃႈ လႆႈယႅၵ်ႉတူၺ်းဝႃႈ ဢၼိၵ်ႉၸ ဢၼိၵ်ႉၸ ဢမ်ႇၸႂ်ႈ။ တူၺ်းလႄႈ ပဵၼ်သၽေႃးဢၼိၵ်ႉၸ ၵႂႃႇၼႂ်းၸႂ်မၼ်း။ ႁၢင်ႈဢၼ်ၼုမ်ႇ ဢၼ်လီတူၺ်း ဢၼ်ႁၢင်ႈလဝ်းမိူဝ်ႈၵႆႈၼၼ်ႉ မိူဝ်ႈလဵဝ် ထဝ်ႈၵႂႃႇယဝ်ႉ လႅၵ်ႈလၢႆႈၵႂႃႇယဝ်ႉ လႃႉၶၢႆႉလၢႆႈၵႂႃႇမူတ်းယဝ်ႉဝႃႈ။ ဢေႃႈ သၽေႃးဢၼိၵ်ႉၸၼႆႉ ပဵၼ်ၵႂႃႇၼႂ်းတႃမၼ်းတီႈၼၼ်ႈၼႃႇ။ ယဝ်ႉ ဢမ်ႇႁိုင်ဢမ်ႇၼၢၼ်း ၽွင်းမၼ်းတိုၵ်ႉဝူၼ်ႉၶေႃႈၼၼ်ႉ ၸွမ်းႁၢင်ႈၼၢင်းၼၼ်ႉၼႆ ပေႃးၼႆ ၸင်ႇၽၢၼ်ႇသၢင်း ႁဵတ်းၼင်ႇၵူၼ်းဢမ်ႇမီးဢဵၼ်မီးႁႅင်းလႄႈ ပဵၼ်ၵူၼ်းပဵၼ်ယေႃးၵႃႇလႄႈ ဢဝ်လူင်းပလုၵ်ႉၼႆၵႂႃႇ ၼႃႈမၼ်းၼႆ ၵမ်းၼႆႉၶႃႈ ၼႃႈၼၢင်းမိူဝ်ႈၵႆႈၼၼ်ႉၵေႃႈ ႁူဝ်း မိူဝ်ႈၵႆႈယင်းတိုၵ်ႉဝီးယူႇၼႆ ၵေႃႈမႂ်းဝီးငူဝ်ႈဝၢင်းပႅတ်ႈလႄႈ ဢဝ်လူင်းၵႂႃႇလူးၼၼ်ႉ ပဵၼ်ၼင်ႇၼႆ ပေႃးၼႆ ၼိုင်ႈၶႅၼ်းတူၵ်းၸႂ်ထႅင်ႈၼၼ်ႉၼႃႇ ၼၢင်းၶေႇမႃႇ တူၺ်းလႄႈ တူၵ်းၸႂ်ထႅင်ႈၼႃႇ။ ၽွင်းမၼ်းတူၵ်းၸႂ်ယူႇၼၼ်ႉယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ ၶိုၼ်းမႄးၽၢၼ်ႇသၢင်းၼႄမၼ်း မိူၼ်ၸိူင်ႉၼင်ႇၵူၼ်းယဵတ်ႇလႄႈ တၢႆၵႂႃႇတေႃႇၼႃႈမၼ်းၼၼ်ႉၼႃႇ။ ပိူၼ်ႈတၢင်ႇၵေႃႉတႄႉ ဢမ်ႇႁၼ်၊ ၽႂ်ၵေႃႈႁၼ် ပေႃးၼႆ ၼၢင်းၶေႇမႃႇၵေႃႉလဵဝ်ၵေႃႈႁၼ် ၵေႃႈႁၼ်ၼၼ်ႉၼႆ ပေႃးၼႆ ဢေႃႈ ၼၢင်းႁၢင်ႈလီမိူဝ်ႈၵႆႈၼၼ်ႉ မိူဝ်ႈလဵဝ်ပဵၼ်ၼင်ႇၵႂႃႇ ပေႃးၼႆ ဢဝ်တၢႆၵႂႃႇယဝ်ႉဝႃႈၼႆ တေလူမႃး ၸူဝ်ႈၵႅပ်ႉၸူဝ်ႈၶၢဝ်းဢွၼ်ႇၵူၺ်းၼႆ ၸူဝ်ႈၵႅပ်ႉၸူဝ်ႈၶၢဝ်းဢွၼ်ႇၵူၺ်းၼႆ သၽေႃးဢၼ်မၼ်းတူၺ်းဝႃႈၼႆ ၸႂ်မၼ်းတိတ်းၼႃႇ။ ၽွင်းၸႂ်မၼ်းဝႃႈ တူၺ်းလူး ၸူဝ်ႈၵႅပ်ႉၸူဝ်ႈၶၢဝ်းဢွၼ်ႇၵူၺ်းၵေႃႈ သမ်ႉပေႃးထဝ်ႈ သမ်ႉပေႃးပဵၼ် သမ်ႉပေႃးတၢႆၵႂႃႇယဝ်ႉ ၼၼ်ႉၵေႃႈၼႃႇ။ ၽြႃးပဵၼ်ၸဝ်ႈ ၸင်ႇႁေႃးတြႃး ဢၼ်ႁဝ်းၸဝ်ႈလၢတ်ႈမႃးမိူဝ်ႈၵႆႈၼၼ်ႉ ၸင်ႇယၢဝ်း မိူဝ်ႈၵႆႈၼၼ်ႉ ႁဝ်းၸဝ်ႈႁေႃးၼၼ်ႉ ဝႃႈၼႆ ဢႃႇတုရံ ဢသုစိင် ပူႇတေင် ပသ ၶေႇမေ သမုတ်ႉသယင် ဥၵ်ႉၶရၼ်ႇတင်ႇ ပၵ်ႉၶရၼ်ႇတင်ႇ ပႃႇလႃႇၼင်ႇ ဢၽိပတိတင်ႇ။ ပေႃးၽြႃးပဵၼ်ၸဝ်ႈႁေႃးတြႃး ၵႃႈၼႆႉသုတ်း ဝႃႈၼႆၵေႃႈ ဝႃႈၼႆ ၼၢင်းၶေႇမႃႇၼၼ်ႉ တင်းၸႂ်မၼ်းတိတ်းၸပ်းတီႈၼၢင်း ဢၼ်လဝ်းႁေလႄႈ တေႃႇပေႃးလူမ်ႉတၢႆပၢႆလႄႈ တင်းဢၼ်ၽြႃးပဵၼ်ၸဝ်ႈႁေႃးလႄႈ ၶိုၼ်းမႃးယႅၵ်ႉတူၺ်းၼႂ်းၸႂ်မၼ်း ၼႂ်းၸူဝ်ႈၶၢဝ်း 1 မိၼိတ်ႉ ၵႃႈၼႆႉ ဝႃႈၼႆ ၼၢင်းၶေႇမႃႇ မိူဝ်ႈၵႆႈၼၼ်ႉ ဢဝ်ပဵၼ်သေႃးတႃႇပၼ်ႇ တီႈၼၼ်ႈၵမ်းလဵဝ်ဢႃႈ။ ပဵၼ်ၼင်ႇဝႃႈၼႆ ပဵၼ်သေႃးတႃႇပၼ်ႇၵမ်းလဵဝ်ဢႃႈ။ ၸွင်ႇဝႆႉယဝ်ႉဝႃႈၼႆ ဝႆႉယဝ်ႉႁိုဝ် သေၼေႃႈ။ ယွၼ်ႉဝႃႈၼၼ် တြႃးဢၼ်ၽြႃးပဵၼ်ၸဝ်ႈႁေႃးပၼ်ၼၢင်းၶေႇမႃႇၼၼ်ႉ မၼ်းသမ်ႉမီးတီႈပွင်ႇသင်လႃႇ ၼေႃႈ။ လၢတ်ႈၵႅပ်ႈၵႅပ်ႈ လၢတ်ႈဝႆးဝႆးဢိတ်းၼိုင်ႈၼေႃႈ။ 1 ၸူဝ်ႈမူင်း ၸမ်တဵမ်မူတ်း ထိုင် 3 မိၼိတ်ႉၵူၺ်းၼေႃႈ။ ပေႃးတြႃးဢမ်ႇသုတ်းတႄႉၵေႃႈ ဢမ်ႇၵိုတ်းဢဝ်မၼ်း ၵႃႈလႆႈႁေႃးဢမ်ႇသုတ်းဢႃႈ လီဢႃႈ ပေႃးၼႆ။ ၵမ်းၸဝ်ႈသြႃႇသူၶမ်းပွင်ႇၼၼ်ႉၼႃႇ တြႃးဢမ်ႇသုတ်း တြႃးပေႃႈႁၢင်ႈၼႆႉ ပေႁဵတ်းလႆႈ ဝႃႈၼႆ ၵမ်းလႆႈၼၼ်ႉၼေႃႈ ၵႃႈလႆႈႁေႃးဢမ်ႇသုတ်းယဝ်ႉ ၼႆၼေႃႈ။ ၼႂ်းၼၼ်ႉ ပႃးႁူၵ်းၶေႃႈ ပႃးလၢႆၶေႃႈ ပေႃးၼႆ သၽေႃးတြႃး ပႃးႁူၵ်းၶေႃႈ။ ဢၼ်ႁဝ်းၸဝ်ႈပၼ်ႁူဝ်ၶေႃႈတြႃးဝႃႈ တြႃးပဵၼ်ဢၼ်လႂ် ယၢင်ႇၼႆၵေႃႈ ဢေႃႈ တြႃးပဵၼ်ဢၼ်လႂ် မႃးပေႃးၼႆ တေပဵၼ်ဢၼ်ၼႆႉၼႃႇ။ တြႃးဢၼ်ပၼ်ႁူဝ်ၶေႃႈမႃးဝႃႈ တြႃးပဵၼ်ဢၼ်လႂ် မႃးပေႃးၼႆ တေပဵၼ်ဢၼ်မိူဝ်ႈလဵဝ်ၼႆႉ ၼၢင်းၶေႇမႃႇၵေႃႈ လႆႈထွမ်ႇတြႃး ႁူၵ်းၶေႃႈၼႆႉလႄႈ ဢဝ်ပဵၼ် ၸၼ်ႉတြႃးမၢႆၼိုင်ႈ သေႃးတႃႇပၼ်ႇၵႂႃႇတီႈၼႆႈၵမ်းလဵဝ်ၼႃႇ။ ဢီႈသင်လၢႆလၢႆ ႁူၵ်းၶေႃႈ ဢၼ်ၽြႃးပဵၼ်ၸဝ်ႈႁေႃးမိူဝ်ႈၵႆႈၼၼ်ႉ ပေႃးၼႆ ၼမ်ႇပၢတ်ႈၼိုင်ႈ ဢႃႇတုရံ ၵႂၢမ်းပႃႇလိ ၵႂၢမ်းတႆးႁဝ်းဝႃႈ ၼၢင်းၶေႇမႃႇၼႆဝႃႈ တူဝ်မႂ်းၼႆႉ ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇတႃႇသေႇဢေႃႈဝႃႈ။ ၼႆႉပဵၼ်ၶေႃႈမၢႆၼိုင်ႈ တွင်းၸႂ်ယႃႇ ယေႃးၵီႇႁဝ်းၶဝ် တူဝ်ႁဝ်းၼႆႉ ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇတႃႇသေႇဝႃႈ။ ၸွင်ႇပဵၼ်ၼၼ်ၼႃႇ။ မိူဝ်ႈလဵဝ် ၼင်ႈထွမ်ႇတြႃးမႃး 1 ၸူဝ်ႈမူင်း ပေႃးၼႆ ပဵၼ်ႁိုဝ်မႃး။ ဢၼ်ၵေႃႈ ဢၼ်ဝႃႈ ဢမ်ႇၸဵပ်းဢမ်ႇၵူၼ်ႈ ၶိုၼ်ႈမူတ်းၵျႃႉၼႃႇ ၶႂ်ႈယွင်ႈယေႃးတြႃးတႄႉ လႆႈယူႇ၊ ယွင်ႈယေႃးတူဝ်ႁဝ်း ၸင်ႇလႆႈ ပေႃးၼႆ။ ၸွင်ႇၸဵပ်းမူၺ်ႈၵူၼ်ႈၶိုၼ်ႈ။ ဢေႃႈ ဢမ်ႇၸႂ်ႈဝႃႈ ပဵၼ်မိူဝ်ႈၼင်ႈတြႃးၵူၺ်း ဢမ်ႇၸႂ်ႈလွင်ႈၼႆႉ။ တူဝ်ႁဝ်းၼႆႉ ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇၼႆႉ ၸႂ်ႈၼေႃႈ။ ပဵၼ်ၵူႈၶိင်ႇၵူႈၶၢဝ်းၵူႈယၢမ်း တႄႇၵိူတ်ႇမႃး တေႃႇပေႃးတၢႆၵႂႃႇ ဢမ်ႇလွတ်ႈႁေၶၢဝ်း ဝႃႈၼႃႇ။ ယေႃးၵီႇၶဝ်ဝႃႈ ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇ ဢမ်ႇလွတ်ႈႁေၶၢဝ်း ပဵၼ်ၵူႈၶိင်ႇၵူႈၶၢဝ်းၵူႈယၢမ်း။ ဢၼ်ၼႆႉပဵၼ်သၽေႃးတူဝ်ၼႆႉယဝ်ႉ။ ဢၼ်ႁဝ်းလႆႈဝႆႉမိူဝ်ႈလဵဝ်ၼႆႉ ဝႃႈၼႆ ပဵၼ်တူဝ်တုၵ်ႉၶ ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇတႃႇသေႇၼႆႉယဝ်ႉ။ ဢၼ်ၼႆႉပဵၼ်ၶေႃႈမၢႆၼိုင်ႈ တူဝ်ႁဝ်း။ တြႃးၼႆႉၵေႃႈ ပဵၼ်ဢၼ်လႂ် ပေႃးၼႆ ပဵၼ်ဢၼ်ၼႆႉ ပဵၼ်ဢၼ်လႂ် ပေႃးၼႆ ဢၼ်ၼႆႉ တေလႆႈယၵ်ႉတူၺ်းဢၼ်ၼႆႉ ၼေႃႈ။ ၽြႃးပဵၼ်ၸဝ်ႈ ၵျၢင်ႉၵမ်တြႃး 6 ပီ ဢၼ်ဝႃႈၼႆႉၵေႃႈ ယၵ်ႉတူၺ်းဢၼ်လႂ် ပေႃးၼႆ ယၵ်ႉတူၺ်းသၽေႃးဢၼ်ၸဵပ်း ယၵ်ႉတူၺ်းသၽေႃးဢၼ်ၼဵတ်း ယၵ်ႉတူၺ်းသၽေႃးဢၼ်ၵူၼ်ႈ ဢၼ်သၢၼ်ႈ ၸိူဝ်းၼႆႉ ယၵ်ႉတူၺ်းၸိူဝ်းၼႆႉလႄႈ တြႃးၵေႃႈ ႁၼ်မႃးတီႈဢၼ်ၸဵပ်း ဢၼ်ၼဵတ်း ဢၼ်ၵူၼ်ႈ ဢၼ်သၢၼ်ႈ ၸိူဝ်းၼႆႉ။ ပေႃးၼႆ တြႃးမီးတီႈလႂ် တြႃးပဵၼ်ဢၼ်လႂ် ပေႃးၼႆ ပဵၼ်တီႈပိူၼ်ႈဢႃႈ ပဵၼ်တီႈႁဝ်းဢႃႈ မၼ်းၵႆဢႃႈ မၼ်းၸမ်ဢႃႈ ပေႃးၼႆ ပဵၼ်ၼႆၵူၺ်းၼႃႇ တြႃး လွင်ႈၸႂ်ဢႃႈ ပေႃးၼႆ ဢမ်ႇလႆႈႁႃၵႆယဝ်ႉၼေႃႈ။ ဢေႃႈ တြႃးၼႆႉ ဢမ်ႇလႆႈၵႂႃႇသိုဝ်ႉဢဝ်ၼေႃႈ။ ပေႃးၽႂ်ၶႂ်ႈႁၼ်ၵေႃႈ ဢဝ်တူၺ်းမိူဝ်ႈလဵဝ်လႃႈ၊ ၽႂ်ၶႂ်ႈလႆႈၵေႃႈ ဢဝ်မိူဝ်ႈလဵဝ်လႃႈ။ ငၢႆႈၼႃႇ ပေႃးၼႆ တြႃးၼႆႉ ပေႃးၼႆ ဢေႃႈ ငၢႆႈငၢႆႈၼႆႉၼႃႇ။ ပေႃးႁၼ် ပေႃးႁူႉသေၼေႃႈ။ တြႃးပဵၼ်ဢၼ်လႂ် ပေႃးၼႆ တြႃးပဵၼ်ၵဝ်ၼႆႉယဝ်ႉ။ ပဵၼ်ဢၼ်လႂ်လႃႇၵဝ် ၸဵပ်းမူၺ်ႈၵူၼ်ႈၶိုၼ်ႈ ၼဵတ်းသၼ်ႇတႃႇသေႇၼႆႉယဝ်ႉ။ ဢၼ်ၼႆႉပဵၼ်ၶေႃႈမၢႆၼိုင်ႈ ဢၼ်ၼၢင်းၶေႇမႃႇ ဢမ်ႇၶႂ်ႈယိၼ်းလႄႈ မိူဝ်ႈလဵဝ်ၼႆႉ ပဵၼ်ဢၼ်ဝႃႈၼႆ ယိၼ်းယဝ်ႉ သေၼေႃႈ။ ၼႆႉပဵၼ်မၢႆၼိုင်ႈ ဢၼ်ၽြႃးပဵၼ်ၸဝ်ႈႁေႃးပၼ်မၼ်း။ ၼမ်ႇပၢတ်ႈသွင် ဢသုၸိင်ႇ ဢမ်ႇမူတ်းသႂ်ႁေတီႈဝႃႈ ၼေႃႈ။ တူဝ်ႁဝ်းၼႆႉ ပေႃးၼႆ ပဵၼ်ၼင်ႇၼႆၵေႃႈ ၼၢင်းၶေႇမႃႇ ၸိၵ်ႉႁူဝ်တေႃႇပၢႆတိၼ် တိၼ်တေႃႇၸိၵ်ႉႁူဝ်ၼႆ ပေႃးၼႆ ပဵၼ်ၼင်ႇပေႃးၼႆ ဢမ်ႇမူတ်းသႂ်တီႈ ၼွင်ႉၸႂ်ႈဢမ်ႇၸႂ်ႈဢႃႈ။ ၸႅတ်ႈတူၺ်းလူး တီႈလႂ်မူတ်းသႂ် ၸဝ်ႈတူင်ႇဢဝ်ၽႃႉ ႁႃႉ ယေႃးၵီႇဢဝ်ၶဝ် ၼေႃႈ ဢမ်ႇမူတ်းသႂ်ၼႃႇ လီႁၵ်ႉလီႁွမ်ၼႃႇ ဢဝ်သိမ်းဝႆႉလႆႈ ပေႃးၼႆ ပဵၼ်လႄႈ ပေႃးၼႆ ၶူၼ်ႁူဝ် ၶူၼ်တူဝ် ၼိပ်ႉတိၼ်ၼိပ်ႉမိုဝ်း ၽႂ်တေသိမ်းဝႆႉ ပေႃးၼႆ ၶဵဝ်ႈ ၽႂ်တေသိမ်းဝႆႉ ၼင် ၼိူဝ်ႉ ဢဵၼ် လုၵ်ႇ ဢွၵ်းလုၵ်ႇ မၢၵ်ႇၵႅဝ်ႈ မၢၵ်ႇလမ်း မၢၵ်ႇႁူဝ်ၸႂ် တပ်း မီးတီႈလႂ်တပ်း ၼႆႉၼႆႉ ဢဝ်မိတ်ႈမႃးထႅၵ်ႇတူၺ်းႁၼ်လဵဝ်ဢႃႈ ၼေႃႈ။ တပ်း ထႅပ်ႉယႅပ်ႉ ထႅပ်ႉယႅပ်ႉၼႆႁူႉဢႃႈ မီးၼႆႉၼႆႉဢႃႈ မၢမ်ႉ ပွတ်ႇ သႆႈလူင် သႆႈဢွၼ်ႇ မီးၼႆႉလႄႈ ဝႃႈၼႆ။ ဢေႃႈ မီးၼႆႉၼႆႉမူတ်းဢႃႈ ၸႂ်ႈၼေႃႈ။ ပေႃးပဵၼ်သြႃႇဝုၼ်ႇၶဝ် ပိူၼ်ႈၽႃႇတတ်းဝႃႈၼႆ ပိူၼ်ႈတူၺ်းႁၼ်မူတ်းဢႃႈၼႆႉ မီးၼႂ်းတူဝ်ၼႆႉမူတ်းဢႃႈ ၸႂ်ႈၼေႃႈ။ တၢင်းၵိၼ်မႂ်ႇ တၢင်းၵိၼ်မႂ်ႇၼႆႉ ၵိၼ်ၵႂႃႇမိူဝ်ႈၵၢင်ဝၼ်း မီးဢဝ်ဢႃႈ ၵိုတ်းထၢင်ႇၵႂႃႇမိူဝ်ႈလဵဝ်ဝႃႈၼႆ တၢင်းၵိၼ်ၵဝ်ႇဢႃႈ မိူဝ်ႈလဵဝ်ၼႆႉ ၵိုတ်းထၢင်ႇဝႃႈၼႆ တၢင်းၵိၼ်ၵဝ်ႇဢႃႈ ပိူၼ်ႈတၢင်ႇပၼ်ၸိုဝ်ႈမၼ်း ပေႃးတၢင်ႇပၼ်ၸိုဝ်ႈၸဵတ်းၸဵတ်း မၼ်းၵူဝ်ဢမ်ႇလီထွမ်ႇဢႃႈ ၸႂ်ႈၼေႃႈ။ တၢင်းၵိၼ်ၵဝ်ႇၼေႃႈ ဢွၵ်းဢေႃ ၼမ်ႉလီ ၼမ်ႉၶီႈၶၢၵ်ႇ ၼမ်ႉၼွင်ၼဝ်ႈ ၼမ်ႉလိူတ်ႈ ၼမ်ႉႁိူဝ်ႇ ၼမ်ႉၶႅပ်းၶႆ ၼမ်ႉတႃ ၼမ်ႉမၼ်းသႂ် ၼမ်ႉလၢႆး ၼမ်ႉၶီႈမုၵ်ႈ ၼမ်ႉယၢင်တႅင် ၼမ်ႉၽၢႆႇဢွၼ်ႇ ၼမ်ႉယဵဝ်ႈ ၼမ်ႉမၼ်းသႂ် တင်းမူတ်းမီး 32 မဵဝ်းဢႃႈ မီးၵႃႈပေႃးၼႆ ၸိၵ်းႁူဝ်တေႃႇတိၼ် တိၼ်တေႃႇၸိၵ်းႁူဝ် ၼႂ်းပုမ်ၼႂ်းသႆႈ တင်းမူတ်းတင်းသဵင်ႈ မႃးၸႅၵ်ႇၽႄပဵၼ်ၵွင်လႄႈ ၵွင်ၼၼ်ႉ ပေႃးၼႆ မီးၵႃႈပေႃးၼႆ 32 မဵဝ်းၼႃႇၼေႃႈ ၸဝ်ႈလၢတ်ႈၵႂၢမ်းလဵဝ်ၼႆႉၼႃႇ။ ၵွင်လႂ်လႃႇ မူတ်းသႂ်လိူဝ်ပိူၼ်ႈ ဢၼ်ႁွမ်ၼႃႇ ဢၼ်ႁူၺ်းၼႃႇ ပၢၼ်လႂ်ပေႃးၼႆ 32 မဵဝ်းၼႆႉ ပေႃးၼႆ ပၢၼ်လႂ် တႃႇသၼပ်ႉၶႃးဝႆႉလႄႈ လႄႈၽင်လီၵႅမ်ႇၸႂ်ႈ။ ၶူးပေႃႈသိၼ်ထမ်းမုၼ်ၸုမ်ႉဝႃႈ ယၢင်ႇၼႆၵေႃႈၼၼ်ႉ ထၢင်ႇဝႃႈ တေၼုမ်ႇတေလဝ်းၵၼ်ႉ တႃႇသၼပ်ႉၶႃး တႃႇသၼပ်ႉၶႃး ပေႃးသဵင်ႈ ထၢင်ႇတေၶဵင်ႈ ၼိုင်ႈၶႅၼ်းယၢၼ်မၢၼ်ႈ ဝႃႈၼႆ ဝႃႈၵႆၵေႃႈ ထၢင်ႇဝႃႈ ၼိူဝ်ႉႁဝ်းတေၼုမ်ႇလႄႈ လႄႈတေၶဵင်ႈတိင်ႇၼိင်ႇလႄႈ သမ်ႉပေႃးတေႁၢင်ႈလီတႃႇသေႇၼၼ်ႉၼႃႇ ၵၼ်ႉလုၵ်ႈၵၼ်ႉတႃးၼၼ်ႉၼေႃႈ။ သၼပ်ႉၶႃးတႄႉ သဵင်ႈၵႂႃႇယဝ်ႉဝႃႈ ၵူၺ်းၵႃႈ ၼင်ႁဝ်းၼႆႉ ဢမ်ႇၶဵင်ႈလႄႈ သမ်ႉပဵၼ်ၼင်ႇဝႃႈ ပေႃးၼႆ ၼိုင်ႈၶႅၼ်းယၢၼ်မႃးတိၵ်းတိၵ်းၼၼ်ႉၼႃႇ သေၼေႃႈ။ ၶႂ်ႈဝႃႈၼၼ်ၵေႃႈ ၼမ်ႇပၢတ်ႈသွင်ၼႆႉ ၼၢင်းၶေႇမႃႇၼႆဝႃႈ ၽြႃးပဵၼ်ၸဝ်ႈႁေႃးပၼ်မၼ်းၼႃႇ ဢသုၸိင်ႇၼႆဝႃႈ တူဝ်ႁဝ်းၼႆႉ ပဵၼ်တူဝ်ဢမ်ႇမူတ်း ဢမ်ႇသႂ်ႁေတီႈၼႆဝႃႈ တၢင်ႇၸႂ်ႈဢမ်ႇၸႂ်ႈပေႃးၼႆ ၼင်ႁေႃႇဝႆႉလႄႈ တေႃႇတႄႉဝႃႈ လီတူၺ်း မိူဝ်ႈလဵဝ်ၼႆႉၼေႃႈ။ သင်ၸိူဝ်ႉဝႃႈ လွၵ်ႇၼင်ၼႆႉပႅတ်ႈ ပေႃးၼႆ ပဵၼ်ႁိုဝ်ပေႃးၼႆ ၼင်ႈၸမ်ၵၼ်လႆႈ ႁဝ်းၸိူဝ်းၼႆႉ လႅၼ်ႈပၢႆႈၵၼ်ၵမ်းလဵဝ် လႅၼ်ႈပၢႆႈဢႃႈ ပေႃးၼႆ ဢၼ်ၼႆႉၼႃႇ ဢၼ်မၼ်းၶႂ်ႈယိၼ်းၼႃႇ ၼၢင်းၶေႇမႃႇ ၶႂ်ႈယိၼ်းၼႃႇ တြႃးၸိူဝ်းၼႆႉ ၵူၺ်းၵႃႈ သမ်ႉၼႆ ပေႃးၼႆ သမ်ႉမႃးယိၼ်းၼႃႇ ပေႃးယိၼ်း ပေႃးၼႆၵေႃႈ ပေႃးၼႆ ဢဝ်ၺၢၼ်ႇမၼ်းၼႆလႄႈ ၶိုၼ်းပၵ်းတူၺ်းတီႈလႂ် ပေႃးၼႆ ပၵ်းတူၺ်းတီႈတူဝ်မၼ်းၼႃႇ။ ဢေႃႈ တူဝ်ၼႆႉ ဢၵျွင်းမႃးပဵၼ်ဢၼ်ၼႆႉလူင်ၼႃႇ ၼႆ မၼ်းယိၼ်းလၢႆၶေႃႈယဝ်ႉ ပေႃးၼႆ သွင်ၶေႃႈယဝ်ႉၼေႃႈ။ ၼမ်ႇပၢတ်ႈၼိုင်ႈ ၸဵပ်းမူၺ် ၵူၼ်ႈၶိုၼ်ႈ ၼဵတ်ႈသၢၼ်ႇ။ ၼမ်ႇပၢတ်ႈသွင် ဢမ်ႇမူတ်းသႂ်သေတီႈ သွင်ၶေႃႈ။ ၼမ်ႇပၢတ်ႈသၢမ် ပူႇတဵင်ႇ သဵဝ်ႈတူႇသဵဝ်ႈၼဝ်ႈ ၼႆဝႃႈ။ တူဝ်မႂ်းၼႆႉ ၼၢင်းၶေႇမႃႇ ၼႆဝႃႈ။ သဵဝ်ႈဝႃႈၼႆၵေႃႈ တၢင်ႇၸႂ်ဢႃႈ။ ဝူၼ်ႉလွႆးလွႆးလႃႈ ပေႃးလၢတ်ႈယၢဝ်း သဵဝ်ႈၼေႃႈ သဵဝ်ႈၽင်ဝႃႈၼႆ သဵဝ်ႈတူႇသဵဝ်ႈၼဝ်ႈဝႃႈ ႁဝ်းၸိူဝ်းၼႆႉ ဢၢပ်ႇၼမ်ႉလႄႈ တူတ်းတႄႉဝႃႈ ၼင်ႈၸမ်ၵၼ်လႆႈၵူၺ်းႁိုဝ်။ ပေႃးဢမ်ႇဢၢပ်ႇၼမ်ႉ ပေႃးၼႆ ပဵၼ်ႁိုဝ် ပေႃးၼႆ ဢႃးလူဝ်း မၼ်းၼင်ႈၸမ်ၵၼ်လႆႈဢႃႈ ၸႂ်ႈၼေႃႈ။ ၵႆႉပွင်ႇၵၼ်ၵၼ်ၼႃႇ ၸႂ်ႈၼေႃႈ။ ၸင်ႇဝႃႈ တူဝ်ၼႆႉပဵၼ်သဵဝ်ႈ ပေႃးၼႆ ဢၼ်ဢွၵ်ႇမႃးၼႂ်းတူဝ်ၼႆႉၵေႃႈ ပဵၼ်သဵဝ်ႈ ပေႃးၼႆ သဵဝ်ႈတူႇသဵဝ်ႈၼဝ်ႈမူတ်းဢႃႈ ၸႂ်ႈၼေႃႈ။ သဵဝ်ႈႁွမ်ၼႆႉ ပႃးဝႃႈ ပေႃးၼႆ ဢေႃႈ ၼၢင်းၶေႇမႃႇ လႆႈယိၼ်းတြႃးလၢႆၶေႃႈယဝ်ႉ ပေႃးၼႆ သၢမ်ၶေႃႈယဝ်ႉ။ ၵႂႃႇထႅင်ႈၶေႃႈၼိုင်ႈလႄႈ ၶေႃႈမၢႆသီႇ တုရံ ဢသုၸိင်ႇ ပူႇတဵင်ႇ ပသၶေႇမိင်ႇ သမုၵ်ႉသယံ။ ၼမ်ႇပၢတ်ႈသီႇၼႆႉ ပေႃးၼႆ ၼၢင်းၶေႇမႃႇ ၼႆဝႃႈ မိူဝ်ႈလဵဝ်ၼႆႉ ၼင်ႁေႃႇဝႆႉလႄႈ ဢမ်ႇႁၼ်သင်ၵေႃႈ ၼၢင်းၶေႇမႃႇၼႆႉ ပေႃးဝႃႈလၵ်ႉလွၵ်ႇၼင်ဢွၵ်ႇပႅတ်ႈမူတ်း ပေႃးၼႆ တေႁၼ်လုၵ်ႇမူတ်းဢိူဝ်ႈ ၼႂ်းတူဝ်ၼၢင်းၶေႇမႃႇၼႆႉ ၼႆဝႃႈ။ တေႁၼ်သင် ပေႃးၼႆ လုၵ်ႇႁူဝ် လုၵ်ႇၶေႃး လုၵ်ႇၶီႈၶၢင်ႈ လုၵ်ႇဢႅဝ် လုၵ်ႇမိုဝ်း လုၵ်ႇၶႃ ၸင်ႇမီး မီးပေႃးၼႆ။ ပေႃးဢဝ်ၼင် ဢဵၼ်ၸိူဝ်းၼႆႉ ၶၢႆႉပႅတ်ႈ ပေႃးၼႆ ပဵၼ်လုၵ်ႈတုၵ်ႉသုၵ်း ၵႃႈလႆႈၼင်ႈၸိူင်ႉၼႆ။ တူဝ်မႂ်းဢၼ်ၼင်ႈယူႇမိူဝ်ႈလဵဝ်ၼႆႉၼႆ တၢင်းၼႂ်းမႂ်းပဵၼ်ၼင်ႇပေႃးၼႆ ပဵၼ်လုၵ်ႈဢၼ်ၼႆႉပၵ်းဝႆႉဢေႃႈ၊ လုၵ်ႈဢၼ်ၼႆႉသွမ်ႈဝႆႉဢေႃႈ၊ တူဝ်ၼၢင်းၶေႇမႃႇၼႆႉဝႃႈ ၼေႃႈ။ ပေႃးႁၼ်လုၵ်ႈပေႃးၼႆ ၵူၼ်းႁဝ်းၸင်ႇၵူဝ်ပေႃးၼႆ တၢင်ႇဢၼ်တူၺ်းၵၼ်လႆႈပေႃးၼႆ ႁဝ်းၸိူင်ႉၼႆပေႃးၼႆ ၼင်ႇၶႅၼ်းတူၺ်းၵၼ်လႆႈဢႃႈ ၼေႃႈ။ ပေႃးတၢႆၵႂႃႇသွင်သၢမ်ဝၼ်းပေႃးၼႆ ပိူၼ်ႈဢဝ်ၼမ်ႉမႁၢၼ်ယၢင်ႇပေႃးၼႆ ၽႅတ်ႈၸွမ်းဢႃႈ ၵူဝ်ႁင်းမႃးပေႃးၼႆ ဢၼ်ၼႆႉၼႃႇ ႁဝ်းၸိူင်ႉၼႆၵေႃႈ ပဵၼ်ၸိူင်ႉၼၼ်ၵူၺ်းၼႃႇ သၽေႃးမၼ်းၼေႃႈ။ တြႃးမၢႆသီႇ လုၵ်ႈပၵ်းဝႆႉလႄႈ ၼင်ႈလႆႈဢေႃႈ ၼၢင်းၶေႇမႃႇ၊ လုၵ်ႈပၵ်းဝႆႉလႄႈ ပႆလႆႈဢေႃႈ၊ လုၵ်ႈပၵ်းဝႆႉလႄႈ ၵႂႃႇလႆႈဢေႃႈ။ ပေႃးဢမ်ႇမီးလုၵ်ႈပေႃးၼႆ မိူၼ်တႅၵ်ႈ မိူၼ်ပိင်ၸိူင်ႉၼၼ်ၵေႃႈ ဢေႃႈ ႁဝ်းၸိူင်ႉၼႆ ဢမ်ႇၸႂ်ႈဢႃႈ ပေႃးၼႆ။ ဢၼ်ၼႆႉၼႃႇ ဢေႃႈ တြႃးမၢႆသီႇ ဢေႃႈ ၼႂ်းတူဝ်ၵေႃႈၼႆႉ ယဝ်ႉပဵၼ်တူဝ်ႁၢင်ႈလီႁၢင်ႈလဝ်း ၶႅမ်ႉလႅပ်ႈ ၸွမ်းမီးႁၢင်ႈၵူၺ်း ပေႃးၼႆ မီးလုၵ်ႈပၵ်းဝႆႉၵူၺ်းဝႃႈမႃး ၺၢၼ်ႇမၼ်း ယၵ်ႉၵႂႃႇတူၺ်းၼႂ်းတူဝ်မၼ်းထႅင်ႈၶေႃႈၼိုင်ႈ။ လၢႆၶေႃႈယဝ်ႉပေႃးၼႆ သီႇၶေႃႈယဝ်ႉ သေၼေႃႈ။ ၵမ်းၼႆႉ ၶေႃႈထူၼ်ႈႁႃႈ ဢုၵ်ႉၶရၼ်ႇတင်ႇ ဝႃႈ ၼႃႇ တူဝ်ၵူၼ်းႁဝ်းၼႆႉ ၽႄဝႆႉသွင်ပွတ်း ပွတ်းၼိူဝ် ပေႃးယဝ်ႉၵေႃႈ ပွတ်းတႂ်ႈ ၽႄလၢႆတွၼ်ႈပေႃးၼႆ သွင်တွၼ်ႈၼႃႇ။ တၢင်းဢဝ်ဢႅဝ်ၶိုၼ်ႈၼႆႉပဵၼ်ပွတ်းၼိူဝ်၊ တၢင်းဢဝ်ဢႅဝ်လူင်းၼႆႉပဵၼ်ပွတ်းတႂ်ႈ။ ၽြႃးပဵၼ်ၸဝ်ႈႁေႃးပၼ်ၼၢင်းၶေႇမႃႇ ၼႃႇ လီၶဝ်ႈၸႂ်ယဝ်ႉ တြႃးၸိူဝ်းၼႆႉ။ ပွတ်းၼိူဝ်ၼႆႉ မီးၸဵတ်းႁူးဝႃႈ၊ မီးလၢႆႁူးဝႃႈၼႆ၊ ယၢင်ႇလၢႆလၢႆ ၸဵတ်းႁူးၼႆႉဝႃႈၼႆ။ မၢၵ်ႇတႃသွင်ႁူး၊ ႁူသွင်ႁူး၊ ၶူႈလင်သွင်ႁူး၊ သူပ်း မီးလၢႆႁူး။ ဢုၵ်ႉၶရၼ်ႇတင်ႇဝႃႈ ၶူဝ်းၶွင်ဢၼ်ဢွၵ်ႇမႃးပွတ်းၼိူဝ်ၸဵတ်းႁူးၼၼ်ႉ ပေႃးၼႆ ဢၼ်လီသိမ်း လီၼႃႇၶႅမ်ႉၼႃႇ ဝႃႈၼၼ် ပေႃးၼႆ ၸွင်ႇမီးဢၼ်ပေႃးၼႆ ဢွၵ်ႇဝၼ်းလဵဝ်ၵူၺ်းဢႃႈ ဢွၵ်ႇမႃးၵႃႈၼႆပေႃးၼႆ ဢွၵ်ႇၶၢဝ်းလဵဝ်ၵူၺ်းဢႃႈ ပေႃးၼႆ ဢွၵ်ႇၵူႈၶိင်ႇၵူႈၶၢဝ်းၵူႈယၢမ်းႁိုဝ် ၵၢင်ၼႂ် ၵၢင်ဝၼ်းၵၢင်ၶမ်ႈ ၸင်ႇဢွၵ်ႇမႃးပေႃးၼႆ။ ဢၼ်ဢွၵ်ႇမႃးၸဵတ်းႁူးၼႆႉၵေႃႈ လီသိမ်းၼႃႇ လီၶႅမ်ႉၼႃႇ ပၢၼ်ၼႃႇပေႃးၼႆ လီဝိူဝ်ႇလီၸၢၼ်ႈၵူႈဢၼ်ယဝ်ႉ တၢင်ႇၸႂ်ႈဢမ်ႇၸႂ်ႈပေႃးၼႆ။ ၼၢင်းၶေႇမႃႇ မၼ်းထွမ်ႇတြႃး ဢၼ်မၼ်းၶႂ်ႈထွမ်ႇၼၼ်ႉ မိူဝ်ႈၼႆႉ ၽိူဝ်ႇပေႃးထွမ်ႇပေႃးၼႆၵေႃႈ ၸဝ်ႈတႄႉၼႆႉမႂ်း ၸဝ်ႈတႄႉၼႆႉမႂ်း ၼႆ တၢင်ႇၸႂ်ႈဢမ်ႇၸႂ်ႈပေႃးၼႆ။ မၼ်းထွမ်ႇၵႂႃႇ ႁဝ်းထွမ်ႇဢႃႈ မိူဝ်ႈလဵဝ်ၼႆႉ မိူၼ်ႁဝ်းထွမ်ႇဢႃႈ သေၼေႃႈ။ လၢႆႁူးဢၼ်ဢွၵ်ႇမႃးတိူင်းၼႆႉပေႃးၼႆ ၸဵတ်းႁူး ဢၼ်လီပႃးဢၼ်လႂ် ဢၼ်လီသိမ်းဝႆႉပႃးဢၼ်လႂ် ဢၼ်ဢွၵ်ႇတီႈႁဝ်းၵေႃႈဢမ်ႇလီ ဢၼ်ဢွၵ်ႇတီႈတၢင်ႇၵေႃႉၵေႃႈ မိူၼ်ၵၼ်ၼႃႇ တၢင်ႇမိူၼ်ဢႃႈ ပေႃးၼႆ။ ၼၢင်းၶေႇမႃႇၼင်ႈထွမ်ႇ ဢေႃႈ ၸႂ်ႈ ဢၼ်ၵဝ်ဝႃႈ ႁၢင်ႈလီႁၢင်ႈငၢမ်းၼႆႉ ၸွင်ႇဝႃႈ ဢမ်ႇၸႂ်ႈတႄႉလူင်မႂ်းၼႆ မၼ်းၵေႃႈပွင်ႇၸႂ်လီၼႃႇ ဝႃႈၵမ်းၼႆႉ လၢႆၶေႃႈယဝ်ႉ ပေႃးၼႆ မၼ်းလႆႈထွမ်ႇလႆႈ ပေႃးၼႆ ႁႃႈၶေႃႈယဝ်ႉ။ ၵိုတ်းထႅင်ႈၶေႃႈၼိုင်ႈၵေႃႈ ႁူၵ်းၶေႃႈ။ ၵမ်းၼႆႉ ပွတ်းတႂ်ႈ ၵမ်းၼႆႉ ပွတ်းလႂ် ပေႃးၼႆ တေႁေႃးဢႃႈ ၽြႃးပဵၼ်ၸဝ်ႈ လႆႈႁေႃးပၼ်ၼၢင်းၶေႇမႃႇ တြႃးၼၼ်ႉတႄႉ သေယဝ်ႉၼေႃႈ။ ၵိုတ်းထႅင်ႈပွတ်းလႂ် ပေႃးၼႆ ဢမ်ႇႁေႃးယဝ်ႉၼေႃႈ။ ႁေႃးၵေႃႈႁူႉလႃႈ သေယဝ်ႉၼေႃႈ။ ဢမ်ႇႁေႃးၼေႃႈ။ ၽြႃးပဵၼ်ၸဝ်ႈႁေႃးၼႆႉၼႃႇ ပေႃးၼႆၼေႃႈ တြႃးလၢႆၶေႃႈ ပေႃးၼႆ ႁူၵ်းၶေႃႈ။ ပေႃးတြႃးႁူၵ်းၶေႃႈၼႆႉ သုတ်းပေႃးၼႆၵေႃႈ ပေႃးၼႆ ၼၢင်းၶေႇမႃႇ ထွမ်ႇတြႃးၼၼ်ႉသေလႄႈ ဢဝ်ၺၢၼ်ႇယႅၵ်ႉတူၺ်းလႄႈ ပေႃးၼႆ ယႅၵ်ႉတူၺ်းတီႈတူဝ်မၼ်းလႆႈမိူဝ်ႈလဵဝ်ၼႆႉ ဢေႃႈ တူဝ်ၵဝ်မိူဝ်ႈလဵဝ်ၼႆႉ ၸွင်ႇဝႃႈ ပဵၼ်သၽေႃးၼႆလူင်ၼႆ ၼႃႇ ယေႃးၵီႇၶဝ်ၼေႃႈ ပဵၼ်သၽေႃးၼႃႇ ပေႃးၼႆ ပဵၼ်သၽေႃးဢၼ်ၼႆႉလူင်ၼႆ တွင်းမၼ်းၸႂ်ႈတႄႉဢႃႈ ၼေႃႈ ႁေႃးမိူဝ်ႈလဵဝ်ၼႆႉ ဢၼ်ၸႂ်ႈတႄႉၼႆႉ ပႃးၶေႃႈလႂ် ဢၼ်ၸဝ်ႈႁေႃးမိူဝ်ႈလဵဝ်ၼႆႉ ပေႃးၼႆ ဢၼ်ဝႃႈဢမ်ႇၸႂ်ႈ ၸဝ်ႈဝႃႈၼႆႉၽိတ်းဢေႃႈ ပႃးၶေႃႈလႂ် ပေႃးၼႆ ဢၼ်ၼႆႉ ၽြႃးပဵၼ်ၸဝ်ႈ ႁၼ်တြႃးႁေလႄႈ ၶိုၼ်းဢဝ် ပေႃးၼႆ ၶိုၼ်းႁေႃးၼႄ တြႃးဢၼ်ၸႅတ်ႈမၼ်းၼၼ်ႉ ၼေႃႈ ပဵၼ်တြႃး ပဵၼ်ဢၼ်လႂ် ပေႃးၼႆ တြႃးပဵၼ်ဢၼ်လႂ် ပေႃးၼႆ တြႃးပဵၼ်ဢၼ်ၼႆႉယဝ်ႉ။ သင်ဝႃႈၶဝ်ႈၸႂ် ၸဝ်ႈတူင်ႇၼၽႃႉ ယေႃးၵီႇႁဝ်းၶဝ် တြႃးပဵၼ်ဢၼ်လႂ် ပေႃးၼႆ ဢေႃႈ တြႃးပဵၼ်ဢၼ်ၼႆႉယဝ်ႉဝႃႈ သေယဝ်ႉၼေႃႈ။ သၽေႃးမၼ်း ၸင်ႇပႃးႁူႉ ပေႃးၼႆ ႁူႉယဝ်ႉၼေႃႈ။ ၼၢင်းၶေႇမႃႇၵေႃႈ ပေႃးလႆႈထွမ်ႇ ပေႃးၼႆၵေႃႈ ပေႃးၼႆ ပွင်ႇၸႂ်လႄႈ တူၵ်းပဵၼ်သေႃးတႃႇပၼ်ႇ ထိုင်တီႈၼၼ်ႈၵမ်းလဵဝ် ၼေႃႈ။ ပေႃးပဵၼ်သေႃးတႃႇပၼ်ႇ ပေႃးၼႆ မိူဝ်ႈၵႆႈလၢတ်ႈဝႃႈ ဝႃႈတေလႆႈတၢႆၵိူတ်ႇထႅင်ႈလၢႆၸၢတ်ႈလႄႈၵေႃႈ ဢမ်ႇလီၼႃႇႁႃႉ ပေႃးၼႆ။ ယေႃးၵီႇၶဝ်လူး လႆႈယူႇ ပႆႇလႆႈဢႃႈ။ ဢေႃႈ လႆႈၵေႃႈ ၵႂႃႇယွၼ်းၵၢင်ၼႆႉ ၸဝ်ႈသြႃႇသုၶမ်းၵေႃႈလႃႈ။ ၸဝ်ႈမၢၼ်ႇတႃဢွၼ်ႇလႄႈ ႁေႃးၼႄႁဝ်းၸဝ်ႈဝႃႈ ပႆႇလႆႈၼႆ သေၼေႃႈ။ တၢင်ႇလီၸူမ်းၼၢင်းၶႄႇမႃႇ ပေႃးၼႆ ဢၼ်မၼ်းၶႂ်ႈယိၼ်းတြႃး မႃးယိၼ်း၊ ပေႃးမႃးယိၼ်း ပေႃးၼႆၵေႃႈ တြႃးၵေႃႈ မၼ်းပွင်ႇၸႂ်၊ ပေႃးပွင်ႇၸႂ်ၼႆၵေႃႈ မၼ်းၵေႃႈ တြႃးၵေႃႈ လႆႈၵႂႃႇၵမ်းလဵဝ်ၼႃႇ၊ ၺၢၼ်ႇဢၼ်ၼၼ်ႉ ပွင်ႇမႃးၵမ်းလဵဝ်ၼၼ်ႉ ၼေႃႈ။ ဢၼ်ႁဝ်းၸဝ်ႈၶႂ်ႈဝႃႈၼႆႉ ပေႃးၼႆ တြႃးပဵၼ်ဢၼ်လႂ် ဢၼ်ဝႃႈပေႃးၼႆ ၵမ်းလိုၼ်းသုတ်းၼႆႉ တြႃးၼႆႉ ဢမ်ႇၸႂ်ႈတီႈပိူၼ်ႈ ပဵၼ်တီႈတူဝ်ၽႂ် ပေႃးၼႆ ပဵၼ်တီႈတူဝ်ႁဝ်းဢၼ်လႂ်ၼႆယဝ်ႉ။ တြႃးဢၼ်ဝႃႈၼၼ်ႉ ဢမ်ႇၸႂ်ႈဢၼ်လႂ် ပဵၼ်တူဝ်ႁဝ်းၼႆႉၵမ်းလဵဝ်ယဝ်ႉ။ သၽေႃးမၼ်းဝႃႈၼႆၵေႃႈ ပေႃးလုၵ်ႉတီႈၼၢင်းၶႄႇမႃႇ လႆႈထွမ်ႇၼၼ်ႉ ပေႃးၼိုင်ႈ ပေႃးၼႆၸိုင် ဝႃႈၼႆ သၽေႃးမၼ်းမီးႁူၵ်းမဵဝ်း ၸႂ်ႈၼေႃႈ။ ၵူၺ်းၵႃႈ ထမ်ႇမတြႃးၼႆႉ ၽြႃးပဵၼ်ၸဝ်ႈတူၺ်း ပုၵ်ႉၵူဝ်ႇၵူဝ်ႇလၵူၼ်းၼၼ်ႉ ၼႂ်းဝၼ်းၼႆႉ ႁေႃးၼႆႉ တီႈၼိုင်ႈလႄႈတီႈၼိုင်ႈၵေႃႈ မၼ်းတေပိူင်ႈၵၼ် ဢိတ်းဢိတ်းဢွတ်းဢွတ်း ၸႂ်ႈၼေႃႈ။ သၽေႃးမၼ်းတႄႉ တိုၼ်းပဵၼ်မဵဝ်းလူႉမဵဝ်းလႅဝ် တိုၼ်းပဵၼ်သၽေႃး မဵဝ်းႁၢႆမဵဝ်းသဵင်ႈသဵင်ႈသဵင်ႈ မၼ်းၵိုတ်းႁႂ်ႈမဵဝ်းၼႃႇ။ ၵမ်းလိုၼ်းသုတ်းၼႆႉ တေထိုင်ၵႂႃႇတီႈသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ သဵင်ႈသဵင်ႈၼၼ်ႉၼႃႇ ၸႂ်ႈၼေႃႈ။ ယဝ်ႉ ပေႃးၸိူင်ႉၼႆ ပေႃးၼႆၵေႃႈ တွၼ်ႈတႃႇၵၢင်ဝၼ်းၼႆႉ ၸဝ်ႈၶႂ်ႈႁေႃးၼႆႉ ႁႂ်ႈၵဝ်ၼေႃႈ။ တြႃးပဵၼ်ဢၼ်လႂ် ၼႆဝႃႈၼႆ ပေႃးၼႆ ၸင်ႇဝႃႈပွင်ႇၸႂ် ပေႃးၼႆ ပွင်ႇၸႂ်ၼေႃႈ။ ပေႃးပွင်ႇၸႂ် ပေႃးၼႆၵေႃႈ တူဝ်ႁဝ်းၼႆႉ ပဵၼ်တြႃး တၢၼ်ႇႁဝ်းႁႃယူႇမိူဝ်ႈလဵဝ်ၼႆႉယဝ်ႉ။ တြႃးဢၼ်ဝႃႈၼႆႉၵေႃႈ ပဵၼ်တူဝ်ႁဝ်းၼႆႉယဝ်ႉ ပဵၼ်တူဝ်ၵဝ်ၼႆႉယဝ်ႉ ဢၼ်ဝႃႈၼၼ်ႉၼႃႇ ႁႂ်ႈပွင်ႇၸႂ်ၸိူင်ႉၼႆၼႃႇ ယေႃးၵီႇၶဝ်ၼႃႇ။ ယဝ်ႉ ပေႃးၸိူင်ႉၼႆၵေႃႈ ႁဝ်းၸဝ်ႈလႆႈယွၼ်းၶွတ်ႇတြႃးၵၼ်ၼႆႉယဝ်ႉ တွၼ်ႈတႃႇၵၢင်ဝၼ်းၵေႃႈ ပိူဝ်ႈၼၼ်လႄႈ ႁဝ်းၸဝ်ႈတူင်ႇၽႃႉ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်းၵူႈၼၢင်း ၵူႈၸဝ်ႈၵူႈပႃး ႁႂ်ႈလႆႈဢွၼ်ၵၼ်မီးတူဝ်ၸႂ်သွင်ပိူင်သွင်ပႃး ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈသေယဝ်ႉလႄႈ ၵုသူဝ်ႇၼႃႇမုၼ် တၢင်းလီၵုသူဝ်ႇ ဢၼ်ႁဝ်းၶႃႈလႆႈၵျၢင်ႉၵမ်တြႃး ၵုသူဝ်ႇၼႃႇမုၼ်သူၵဝ်ၶႃႈ တင်းမူတ်းတင်းသဵင်ႈၸိူဝ်းၼႆႉ ႁႂ်ႈမၼ်းပဵၼ်တၢင်းၵမ်ႉထႅမ် တႃႇၸဵဝ်းႁူႉၸဵဝ်းႁၼ် ၸဵဝ်းႁွတ်ႈၸဵဝ်းထိုင်ၵႂႃႇ သၼ်ႇတိသုၶ ၼိပ်ႉပၢၼ်ႇၼ ၵတ်းယဵၼ်ၼၼ်ႉ ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉ။